သမ်ႉဢမ်ႇမိူၼ်ပိူၼ်ႈၼေႃႈ မႄႈႁဝ်းသမ်ႉဢမ်ႇမိူၼ်ပိူၼ်ႈၼေႃႈ သဵင်ပွင်ႇသဵင်လႃႇ ပႄႉလီၸၢၼ်းၼႃႇ ပေႃးထၢၼ်ႇၽႃႉၽႃႇမိူင်းၵူၼ်းၼႆႉဢႃႈ။ ႁိူၺ်း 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 လုၵ်ႉလူး ထိုင်ၶိင်ႇၼႆႉ တႄႉပႆႇလုၵ်ႉၼႆႉ။ မိူဝ်ႈဝႃးၵေႃႈ ၵႂႃႇၵိၼ်လဝ်ႈမဝ်းပႅင်ႈ ၵႃႈလႂ်မႃး မူၼ်ႈၼွၼ်း ပေႃးဢမ်ႇႁူႉၵူၼ်ႈႁူႉႁူဝ်။ ထိုင်မိူဝ်ႈလဵဝ်ၼႆႉၵေႃႈ ပႆႇလုၵ်ႉတိူဝ်ႉလူဝ်ႇ ၵႂႃႇႁဵတ်းၵၢၼ်ႁဵတ်းငၢၼ်း ပေႃးဢမ်ႇႁူႉဢဝ်။ ဢလူဝ်း လၢတ်ႈလွႆးလွႆး ဢိတ်းၼိုင်ႈ ၼေႃႇႁူပေႃးတေတႅၵ်ႇဢႃႈၼႆႉ။ သူလုၵ်ႉမႃးၵေႃႈ ပေႃးဢမ်ႇႁူႉတူၺ်း ႁိူၼ်းတႂ်ႈႁိူၼ်းၼိူဝ် မေးပိူၼ်ႈႁိူၼ်းၼိူဝ်ၼၼ်ႉ တူၺ်းလူး သဵင်ပိူၼ်ႈလၢတ်ႈတေႃႇၽူဝ် သဵင်ဝၢၼ်တၢၼ်ႇႁိုဝ်။ သူၼႆႉ ပေႃးႁၼ်ၼႃႈႁဝ်းၵေႃႈ ၵူတ်ႉၵူတ်ႉငေႃးငေႃး ပေႃးထၢၼ်ႇၽၵ်းၵုတ်ႇလူင်ဝႆႉဢႃႈဝႃႈ။ လၢတ်ႈသဵင်ဢူၼ်ႈဢွၼ်ႇဢိတ်းၼိုင်ႈၼေႃႈ သဵင်သူၼႆႉ ပေႃးထၢၼ်ႇၽႃႉၽႃႇမိူင်းၵူၼ်းဢႃႈ။ ဢိူဝ်ႈ သူဝႃႈမႄႈပိူၼ်ႈသူပ်းဝၢၼ်ၼႆၵေႃႈ ၵႂႃႇယူႇၸွမ်းမႄႈပိူၼ်ႈပုၼ်ႉၼႆ ၵႂႃႇလႄႈ ဢဝ်သိူဝ်ႈဢဝ်ၶူဝ်းသူၵႂႃႇလႄႈ ၵႂႃႇလႄႈ ႁိူဝ်ႉ ႁိူဝ်ႉ ၵႂႃႇလႄႈ။ ဢေႃႈ သူပၼ်ၶူဝ်းလဵင်းႁဝ်း ႁႂ်ႈႁဝ်းၵႂႃႇဢဝ်မေးပိူၼ်ႈၼႆႁႃႉၼႆ ၵမ်ႈၽႃႉၽႃႇႁူဝ်သူၼႃႇ ပိူၼ်ႈမီးၽူဝ်ဢဝ်သမ်ႉမႃးၸႂ်ႉၵႂႃႇဢဝ်ၸိူင်ႉၼႆ ႁိူၺ်း ႁဝ်းဢမ်ႇၶႂ်ႈပႆၶႂ်ႈၵႂႃႇ ပေႃးႁဝ်းၵႂႃႇၼႆ ႁဝ်းသမ်ႉတေၶူပ်းၸႂ်လႆႈသဵင်ႁၢႆႉသဵင်ႁိုတ်းသူၼႆ ႁဝ်းၵေႃႈသမ်ႉယၢမ်ႈၵႂႃႇဢဝ်ၼႃႇ ႁဝ်းဢမ်ႇၵႂႃႇ ႁဝ်းဢမ်ႇၵႂႃႇ။ မေးပိူၼ်ႈလႄႇႁႃၵႃႈၸွတ်ႇမိူင်း တွႆႇၵၢၼ်ၼႃႈႁိူၼ်း ႁႂ်ႈပေႃးမၵ်းမေးၵႂႃႇ မိူၼ်ၶဵမ်ဢွၼ်ႇပႆၵေႃႈမႆႈဢွၼ်ႇၸွမ်း မိူၼ်ၶဵမ်ဢွၼ်ႇပႆၵေႃႈမႆႈဢွၼ်ႇၸွမ်း မေးႁဝ်းၼႆႉသမ်ႉပႆၵိၼ်ယူႇ တွင်ႉယႂ်ႇတွင်ႉၶွင် ဢမ်ႇၶၢတ်ႇ ဢမ်ႇၶၢတ်ႇ တွင်ႉမီးၼႆတႄႉ။ မႄႈသူ မႄႈသူ လုၵ်ႉလုၵ်ႉ လုၵ်ႉလုၵ်ႉ ၼႆႉ ၵႆႇပေႃးၶၼ်လၢႆပွၵ်ႈဢမ်ႇႁူႉ ၵႆႇၶၼ်ၼႃႇပူၼ်ႉတီႈလွတ်ႇ ၵူၼ်ႈၵႆႇပေႃးၶႂ်ႈမႅၼ်ႈႁူဝ်သူ တႃႇပႆလုၵ်ႉလႃႇၼႆႉ တူၺ်းလူး မေးပိူၼ်ႈႁိူၼ်းတႂ်ႈႁိူၼ်းၼိူဝ် ပိူၼ်ႈပေႃးလႆႈၵႂႃႇႁႃၵႃႉၸွတ်ႇမိူင်းပွၵ်ႈမႃး ၸွႆႈႁႃငိုၼ်း တႃႇၼႃႈႁိူၼ်း ႁႂ်ႈပေႃးမၢၵ်ႈမီးၵႂႃႇ မိူၼ်ၶဵမ်ဢွၼ်ႇပႆမႆၸွမ်းယူႇယဝ်ႉ။ သူသမ်ႉၵုမ်ႇၼွၼ်းၵိၼ် ၼင်ႈၵိၼ်ပႂ်ႉၵိၼ်ႁဝ်းလႃႇၼႆ ၵိုင်ႇပိူၼ်ႈဝႃႈပဵၼ်မေးၶၢၼ်ႉလူင်တႄႉၼေႃႈၼႆ။ ႁႃး ပိူၼ်ႈလႆႈလၢတ်ႈဝႆႉလူး ၼၢင်းယိင်းၼႆႉ ပေႃးဢဝ်ၽူဝ်တေလႆႈႁႃလဵင်ႉၽူဝ်ဝႃႈၼၼ်။ ပိူၼ်ႈဝႃႈ ၼၢင်းယိင်းၼႆႉ ပေႃးဢဝ်ၽူဝ်တေလႆႈပျေႃႇ တေလႆႈၼင်ႈၵိၼ်ၼွၼ်းၵိၼ်ပႂ်ႉၵိၼ်ၽူဝ်ၼႆလႃႇ။ ပေႃးပိူၼ်ႈဝႃႈ ပေႃးဢဝ်ၽူဝ်တေလႆႈႁႃလဵင်ႉၽူဝ်ဝႃႈၼၼ် ႁဝ်းဢမ်ႇဢဝ်သူၺ်ႇၸၢတ်ႈ။ သူၵေႃႈမီးၸႂ်ဝႃႈၼၼ်ၼႆဝႃႈ။ ႁဝ်းၵေႃႈမိူၼ်ၵၼ်ၼႃႇ ပေႃးၼႆၵေႃႈ ပေႃးႁူႉဝႃႈတေႁႃလႆႈလဵင်ႉသူၼႆတႄႉ ၸဵမ်မိူဝ်ႈတၢင်းၵေႃႈ ႁဝ်းဢမ်ႇဝူၼ်ႉတႃႇတေဢဝ်သူလႃႈ။ မိူဝ်ႈလဵဝ်ၼႆႉ ႁဝ်းႁႃလဵင်ႉသူၼႆႉ တူၺ်းလူး ႁူဝ်မႃႇႁဝ်းၼႆႉ ၵႆႇပေႃးတၢၼ်ႇ ၸုမ်ပူၵ်ႇလူင်ႁႃႉၼႃႇၼႆႉႁႃႉ။ ဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈလၢတ်ႈလွင်ႈသူဢိတ်း ၵိုင်ႇပိူၼ်ႈဝႃႈသူၼႆႉပဵၼ်မႄႈယိင်းၶၢၼ်ႉလူင်တႄႉၼႆ။ ဢိူၺ်း ဢမ်ႇၶႂ်ႈလၢတ်ႈၵေႃႈ ယႃႇပေလၢတ်ႈလႄႈ ၵမ်းပေႃးလၢတ်ႈၼမ်မႃး တေပႃးတိၼ်ပႃးမိုဝ်းၼႆ။ ယႃႇပေပႃးတိၼ်ပႃးမိုဝ်းသူ ႁဝ်းၵူဝ် ႁဝ်းၵူဝ် ယႃႇႁဵတ်းၼၼ် ယႃႇႁဵတ်းၼၼ် ဢမ်ႇလၢတ်ႈယဝ်ႉ ဢမ်ႇလၢတ်ႈယဝ်ႉ။ မီးပိူၼ်ႈႁဵတ်းတၢင်းမိူၼ်ၼၢင်းငၢမ်း ၼင်ႈပႆသဵၼ်ႈတၢင်း ၽူႈပိူၼ်ႈမႃးပွၵ်ႈႁိူၼ်း ယုမ်ႉတေႃႇၽူႈႁၵ်ႉၶဝ်ႈႁိူၼ်း ယုမ်ႉတေႃႇၽူႈႁၵ်ႉၶဝ်ႈႁိူၼ်း မီးႁဝ်းမီးသမ်ႉ ၵုမ်ႇၼွၼ်းၵွမ်ႈယူႇမုၵ်ႉၽႆး မီးၶၢၼ်ႉလူင်ဢွမ်ႇၽႆး ပဵၼ်မႂ်းၼႆၵႂႃႇ။ သူဢိူၺ်းသူ သူႁႃႉ ႁဝ်းပွၵ်ႈမႃး။ ႁိူဝ်ႉ တိုၵ်ႉႁႃပွၵ်ႈမႃးတႃႇလဵဝ်ၵူၺ်းၼႆႉ။ မီးလႂ် ဢၼ်ႁဝ်းသင်ႇသူၶဝ်ႈသွႆးလုၵ်ႈၸိၼ်ႉၼၼ်ႉ ၸွင်ႇပႃးမႃး။ ဢေႃႈ တႄႉၼေႃႈ သူသင်ႇႁဝ်းၶဝ်ႈသွႆးလုၵ်ႈၸိၼ်ႉ ႁဝ်းပေႃးလိုမ်းၵႂႃႇဢဝ်ၼႆ ၵၢၼ်ႁဝ်းၼမ်ၼႃႇဢိူဝ်ႈ။ ဢူၺ်း ၵူၼ်းၸၢႆးၼႆႉ ပေႃးယူႇႁိူၼ်းၼႆႉပဵၼ်မဵဝ်း ပေႃးၵႂႃႇတၢင်းၼွၵ်ႈပဵၼ်မဵဝ်း ၵႂႃႇႁၼ်သင်ဝႃႈ ဢဝ်လိုမ်းပႅတ်ႈဢေႃႈ သဵင်ႈမူတ်းယဝ်ႉ ဝႃႈဢမ်ႇလႆႈၵိၼ်ၼႃႇ ၵမ်းၼႆႉတႄႉ။ ပေႃးဝႃႈယူႇႁိူၼ်းသမ်ႉႁၼ်ၼႃႈသူၵေႃႉလဵဝ်ၵူၺ်းၼႆတႄႉ ႁဝ်းၵေႃႈဢမ်ႇလိုမ်းသင်ၼင်ႇၵဝ်ႇ။ ပေႃးႁဝ်းဢွၵ်ႇၵႂႃႇ ဢၼ်ၵႂၢမ်းသူသင်ႇၼၼ်ႉၵေႃႈ ႁဝ်းၵေႃႈလိုမ်းပႅတ်ႈတင်းမူတ်းယဝ်ႉဢိူဝ်ႈ။ ႁဵတ်းသင်လႄႈၼႆ ႁဝ်းၵေႃႈႁၼ်ၼႃႈသၢဝ်တင်းၼမ်ပႅတ်ႈလႄႈ ဢဝ်လိုမ်းၵႂႃႇဢိူဝ်ႈၼႃႇ။ ယႃႇပေၸႂ်လမ် ႁဝ်းတၢင်ႇပွၵ်ႈၵေႃႈ တေသိုဝ်ႉမႃးပၼ်ယူႇၼႃႇ ၼႃႈသူဢိူၺ်းၼႃႇ။ ဢေႃႈ ႁဝ်းထၢင်ႇဝႃႈသူလီယူႇၼႆ တီႈတႄႉၼႆႉ သူမီးၵႂၢမ်းၵူတ်ႉငေႃးၼိူဝ်ႁဝ်းလူးၼႆ မႃးလူး ဝိၼ်ႁူသူၼႆ မႃးလူး ၼိူဝ်လူး။ ဢလူဝ်း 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 ၸၼ်ၵႂႃႇလွႆးလွႆးလႄႈ သူၼႆႉၵေႃႈ ဝိၼ်ႁူၶၢတ်ႇပႅတ်ႈဢိူဝ်ႈ။ ပေႃးၵႂႃႇၽႅဝ်ၼႂ်းႁိူၼ်းၵေႃႈ ယႃႇပေပႃးပေႃႉႁႅင်းၼႃႇ ယႃႇပေပႃးပေႃႉႁႅင်းၼႃႇ လွႆးလွႆးၼႃႇ လွႆးလွႆးၼႃႇ လွႆးလွႆးၼႃႇ။ ၼႆႉ သူ ႁဝ်းၼႆႉယူႇၸွမ်းသူထႅင်ႈဢမ်ႇလႆႈဝႃႈ ႁဝ်းတေပႅတ်ႈသူဢႃႈ။ ႁႃႉ သူတေပႅတ်ႈႁဝ်းၼႆၼႆႉ။ ဢိူဝ်ႈ ပႅတ်ႈဢိူဝ်ႈ။ ႁဝ်းသမ်ႉမီးတၢင်းၽိတ်းသင်လႄႈ သူတေပႅတ်ႈႁဝ်းလႃႇ။ သူမီးၸႂ်ၵူတ်ႉငေႃးၼိူဝ်ႁဝ်း။ ႁဝ်းဢမ်ႇတွၼ်ႈၵူတ်ႉငေႃးၼိူဝ်သူ။ မိူဝ်ႈယူႇၼႂ်းႁိူၼ်းၼႆႉ ႁဝ်းလီၼိူဝ်သူပေႃးတၢၼ်ႇႁိုဝ်။ ႁဝ်းၼႆႉလိူဝ်သေၵဝ်း မေးၼွႆႉမေးၼၢင်းၼႆႉ သင်ၵေႃႈႁဝ်းဢမ်ႇႁဵတ်းလီ ပွၵ်ႈသမ်ႉမႃးတေပႅတ်ႈႁဝ်းဢၼ်ၼႆႉႁႃႉ။ ဢိူဝ်ႈ ၼၼ်ႉၼႃႇ ၵႂၢမ်းသူဢွၵ်ႇမႃးလူး။ မိူဝ်ႈယူႇၼႂ်းႁိူၼ်းၼႆႉ ဢႅပ်ႇသင်ႁႂ်ႈႁဝ်းၼႃႇသူ ပဵၼ်ၼၼ်ပဵၼ်ၼႆ ပေႃးၵႂႃႇတၢင်းၼွၵ်ႈ မီးတင်းမေးၼွႆႉမေးၼၢင်း ႁဝ်းဢမ်ႇၸႂ်ႈ ႁဝ်းတေပႅတ်ႈဢႃႈ ပႅတ်ႈဢႃႈ။ ဢလူဝ်း ဝႆႉၸႂ်ယၢဝ်းယၢဝ်း ဢဵၼ်လူး သူဢိူၺ်း သူဢိူၺ်း။ ၼႆႉထွမ်ႇပိူၼ်ႈတူၺ်းပိူၼ်ႈလူး မေးပိူၼ်ႈႁိူၼ်းၼိူဝ်ၼၼ်ႉတူၺ်းလူး။ ပေႃးၽူဝ်ပိူၼ်ႈၶဝ်ႈႁိူၼ်းမႃးၼႆ သူဢိူၺ်း ႁိူဝ်ႉႁႃႉ ပဵၼ်ၼၼ်ပဵၼ်ၼႆၼႆ ယုမ်ႉယုမ်ႉယၢႆႈယၢႆႈ ႁွင်ႉၽူဝ်ပိူၼ်ႈၶဝ်ႈၼႂ်းႁိူၼ်း။ သူၼႆႉ ပေႃးႁဝ်းမႃးၵေႃႈ ႁိုတ်းသႂ်ႇ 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 ၸိူင်ႉၼႆ ၽူဝ်ၵေႃႈလႆႈတီႈလီလႃႈ။ ဢိူဝ်ႈ ၼၼ်ႉၼႃႇ ၸွင်ႇသူမိူၼ်ၽူဝ်ပိူၼ်ႈႁိုဝ်လႃႇ။ ပေႃးသူမိူၼ်ၽူဝ်ပိူၼ်ႈပႄႉ ႁဝ်းတေဢဝ်တဵၼ်းပၢင်းၶဝ်ႈမႃး ၵူႈဝၼ်း ၵူႈဝၼ်း ၵူႈဝၼ်းၵွၼ်ႇၼေႃႈ သူၶႂ်ႈႁူႉ။ ပေႃးၼႆၵေႃႈ ႁဝ်းၵေႃႈတေၶတ်းၸႂ်သေ ႁႂ်ႈလီမိူၼ်ၽူဝ်ပိူၼ်ႈ ႁႂ်ႈလီမိူၼ်ၽူဝ်ပိူၼ်ႈ ႁႂ်ႈသူပေႃးပၢင်းႁဝ်းၶဝ်ႈၼႂ်းႁိူၼ်းၼႆ ႁဝ်းတေၶတ်းၸႂ်ၵၼ်ၼႃႇ။ ၸၢႆးၼႆႉဢမ်ႇမေႃလဵင်ႉမေႃလၢႆး၊ ၸၢႆးၼႆႉပဵၼ်ၵူၼ်းလဵင်ႉဝူဝ်းလဵင်ႉၵႂၢႆး။ ဢူၺ်းၼႃႇ ယႃႇပေထၢင်ႇလဵၵ်ႉၼႃႇ၊ ဢူၺ်းၼႃႇ ယႃႇပေထၢင်ႇလဵၵ်ႉၼႃႇ၊ ၵူၼ်းၸၢႆးၶၢႆးၸူၼ်း ပဵၼ်ၵူၼ်းၸၢႆးလႄႇမိူင်း။ ၸၢႆးၼႆႉဢမ်ႇမေႃလဵင်ႉမေႃလၢႆး၊ ၸၢႆးၼႆႉပဵၼ်ၵူၼ်းလဵင်ႉဝူဝ်းလဵင်ႉၵႂၢႆး။ ဢူၺ်းၼႃႇ ယႃႇပေထၢင်ႇလဵၵ်ႉၼႃႇ၊ ဢူၺ်းၼႃႇ ယႃႇပေထၢင်ႇလဵၵ်ႉၼႃႇ၊ ၵူၼ်းၸၢႆးၶၢႆးၸူၼ်း ပဵၼ်ၵူၼ်းၸၢႆးလႄႇမိူင်း။ ပီႈလွႆ။ ႁဵတ်းသင် ၸၢႆးဢွၼ်ႇ။ တူၺ်းပီႈလွႆၼႆႉ မေႃလိၵ်ႈမေႃလၢႆး သမ်ႉၸိူၵ်ႈလႄႇဝၢၼ်ႈလႄႇမိူင်းၶႃႈၼေႃႈ။ ယၢမ်ႈၺႃးပိူၼ်ႈဝွၵ်းပိူၼ်ႈလႅၼ်ၼႆ ပွၵ်ႈၶႃႈၼႄႇ။ ႁိူၺ်း ၸၢႆးဢွၼ်ႇၵေႃႈ ၵူၼ်းႁဝ်းၼႆႉတႄႉ မီးတီႈလႅတ်းသႅဝ်းလူး။ ပီႈလွႆၼႆႉ ပဵၼ်ၵူၼ်းဢမ်ႇမေႃလိၵ်ႈမေႃလၢႆး ပဵၼ်ၵူၼ်းလဵင်ႉၵႂၢႆးသေတႃႉၵေႃႈ မၼ်းလႅတ်းသႅဝ်းၼႆႉ ၵႂႃႇတူၵ်းမိူင်းလႂ်ၵေႃႈ မၼ်းပဵင်းၽႂ်မႃးလိင်ႇမႃးလႅၼ်လႆႈ။ မီးပွၵ်ႈၼႃႇ ၶဝ်ဢၼ်ၼႆႉမႃးလိင်ႇလႅၼ်ပီႈလွႆဢႃႈ။ ပီႈလွႆၵႂႃႇမိူင်းလူင် ၵႂႃႇၶီႇတႅၵ်ႉသီႇ ဢၼ်ၶဝ်ဝႃႈၼၼ်ႉၼႃႇ ၵႃးႁပ်ႉၸၢင်ႈၼၼ်ႉ ၽိူဝ်ႇၶီႇၵႂႃႇ ပေႃးၵႂႃႇႁွတ်ႈထိုင်တီႈၶဝ်ဢႃႈ။ ပီႈလွႆဝႃႈ ၵႃႈလူတ်ႉသူတူၵ်းၵၢၼ်ႁိုဝ်ဢႃႈ ၼႆဝႃႈၶဝ်။ ၶဝ်သမ်ႉၶႂ်ႈႁႂ်ႈပီႈလွႆထၢင်ႇယႂ်ႇၶဝ်ယူႇ ဢဝ်ၵႂၢမ်းဢင်းၵိတ်ႉႁႂ်ႈလႆႈမႃးလၢတ်ႈသႂ်ႇၵၼ်ဝႃႈ တူၵ်းၵႃႈႁိုဝ် ၵႃႈလူတ်ႉသူၼႆ 20-20 ၼႆဝႃႈ။ ပီႈလွႆၵေႃႈၶၢၼ်ႉထွမ်ႇ ထၢင်ႇဝႃႈပီႈလွႆဢမ်ႇႁူႉၼႆ ပီႈလွႆၸူၵ်းပၼ် 30 ယဵၼ်။ ၶဝ်ထၢင်ႇၶဝ်တေလႅၼ်ပီႈလွႆလႆႈ ဢမ်ႇလႆႈ ဢမ်ႇလႆႈ။ ႁိူဝ်ႉ သင်လႃႇ ႁႃႉ သမ်ႉၶူဝ်သင်လႃႇ။ ဢေႈ ၵေႃႈၶဝ်ဢၢၼ်းတေမႃးလိင်ႇလႅၼ်ပီႈလွႆ။ ပိူၼ်ႈပေႃးလႅၼ်ၵွၼ်ႇၼႃႇ ပိူၼ်ႈပေႃးလႅၼ်ၵွၼ်ႇၼႃႇ။ ႁိုဝ် ၸၢင်ႈလႅၼ် သူၼႆႉမၼ်းယွၼ်း 20-20 ၼေႃႈ ပီႈလွႆပၼ် 30 ၵေႃႈယဵၼ်ၵႂႃႇၼႃႇ။ ၵေႃႈ 20 ၼႆႉ 20 ပျႃးၵႃႈလူး 30 ၼႆႉ ဢမ်ႇၸႂ်ႈလိူဝ်ၵႂႃႇ 10 မႃးႁိုဝ်လႃႇ ပီႈလွႆ။ ႁူဝ်း 20 ဢၼ်ဝႃႈၼႆႉ ပဵၼ်ၵႂၢမ်းဢင်းၵိတ်ႉ 20 ၼႆႁႃႉ။ ဢိူဝ်ႈ 20 ၵေႃႈ ဢိူဝ်ႈ။ ဢူဝ်း ပေႃးၼႆၼႆႉ ၵိုင်ႇမၼ်းဝၢင်း ပီႈလွႆၶိုၼ်းၼေႃႈ။ ပီႈလွႆၸူၵ်းပၼ် 30 ဢဝ်ယဵၼ်ၵႂႃႇၼႆ။ ဢေႃႈ တီႈတႄႉပဵၼ်ၼၼ်ၼႃႇၼေႃႈ ၵဝ်ၼႆႉ။ ဢူဝ်း သႅၼ်မီး သႅၼ်မီး သႅၼ်မီး။ မိူဝ်ႈၼႆႉ ႁွတ်ႈၵႂႃႇမိူင်းတႃႇသေႇ ဢၼ်တေၶီႇလူတ်ႉၵေႃႈ မိူဝ်းမိူင်းလိူဝ်ႇ ၽိူဝ်ႇႁၼ်လႄႈ လႅၼ်ႈၵႂႃႇႁႃမႅၼ်ႈယႃႈ ၼႅတ်ႈၶိုၼ်ႈမႃး ပေႃးဢမ်ႇႁတ်းမိူဝ်းထႅင်ႈ လုၵ်ႈၶႃႈပဵၼ်ၸဝ်ႈဢိူၺ်း။ ဢေႃႈ ၵေႃႉဢိူၺ်း ၵေႃႉ ဢၼ်ၼႆႉ ပိူၼ်ႈႁွင်ႉတႃႇသီႇၼႆႉၼႆ။ ၸႂ်ႈၶႃႈ။ ဢေႃႈ ၼႆႉတႃႇသီႇၼေႃႈ။ ပေႃးၼႆ ပီႈလွႆၶႂ်ႈၶီႇမိူဝ်းဢီႈသင်ၼႆႉ တီႈမိူင်းလိူဝ်ႇ တေလႆႈၶီႇသင်မိူဝ်းၼႆႉ။ ဢေႃႈ ၶီႇလူတ်ႉၼၼ်ႉၶႃႈလႄႈ။ ၼႆႉ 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 ဢေႃႈ ၶီႇလူတ်ႉၼၼ်ႉ လူတ်ႉၼၼ်ႉၼႃႇ။ ဢေႃႈ ဢေႃႈ တေဢွၵ်ႇမိူဝ်ႈလဵဝ်ယူႇ။ ဢေႃႈ တေဢွၵ်ႇ ၵမ်းဢွၵ်ႇၼၼ်ႉ။ ဢိူဝ်ႈ ပေႃးၼႆ ပီႈလွႆတေၵႂႃႇထၢမ်တူၺ်း လူတ်ႉၼၼ်ႉၵမ်းၼႃႇ ပေႃးၼႆ။ ဢိူဝ်ႈ ၵႂႃႇဝႆႉၼႃႇ ၵႂႃႇဝႆႉၼႃႇ။ ဢလူဝ်း ဢလူဝ်း ႁဵတ်းသင်ၶႃႈၼႆႉ မိူဝ်းလႃႈ။ ဢလူဝ်း ပီႈလွႆၵႂႃႇထၢမ်တူၺ်းသမ်ႉ လူတ်ႉယၢဝ်းယၢဝ်းၼၼ်ႉ လူတ်ႉတေႃႇၼၼ်ႉသမ်ႉဝႃႈ ပဵၼ်လူတ်ႉဢၢႆႈမႅၼ်ႈၵလႃးဝႃႈ ၵၢမ်ႇလီ ပီႈလွႆမိူဝ်းၸွမ်းၼၼ်ႉ ပေႃးမိူဝ်းၸွမ်းမႅင်းၵႂႃႇၽႅဝ်မိူင်းၵလႃးဝႃႈၼၼ်ၼၼ်ႉ။ ႁိူဝ်ႉ ဢၢႆႈမႅၼ်ႈၵလႃးၵႃႈလႂ် ပိူၼ်ႈဝႃႈ ဢၢႆႈမႅၼ်ႈယထႃးၼၼ်ႉ။ ႁႃး ဢၢႆႈမႅၼ်ႈယထႃး မၼ်းၵႂႃႇဝႆးၼႃႇၼၼ်ႉ ပေႃးၶီႇၵေႃႈ။ ဢိူဝ်ႈ ဢမ်ႇၸႂ်ႈၶွင်ဢၢႆႈမႅၼ်ႈၵလႃး။ ဢမ်ႇၸႂ်ႈ။ ဢူဝ်ႈ ဢၢႆႈမႅၼ်ႈၵလႃး ဢမ်ႇၸႂ်ႈၼေႃႈ။ ဢမ်ႇၸႂ်ႈ ဢမ်ႇၸႂ်ႈ ဢမျၢၼ်ႇယထႃး ပိူၼ်ႈႁွင်ႉ။ ဢမျၢၼ်ႇယထႃး။ ဢေႃႈ ဢမ်ႇႁူႉၼႄႇ ပေႃးၶႂ်ႈမိူဝ်းဝႆးလႆႈၶီႇၼၼ်ႉႁႃႉ။ ဢိူဝ်ႈ ၼၼ်ႉၼႃႇ။ ဢေႃႈ တၢႆလႃႈ ဢမ်ႇႁူႉလူး ထၢင်ႇဝႃႈပဵၼ်ဢၢႆႈမႅၼ်ႈၵလႃးၼႆၵႂႃႇ။ ၵမ်းၼႆႉတႄႉ ႁူႉဝႆႉယဝ်ႉ လွင်ႈယထႃး။ ဢၼ်ယထႃး ပိူၼ်ႈႁွင်ႉဝႃႈ လူတ်ႉတေႃႇ ၶီႇပျေႃႇတေႃႇ ႁွတ်ႈထႅဝ်ပိမ်ႇမၼႃး တွင်ႉမႆႈမႃး တီႈဢၼ်လူင်ၵိၼ် သမ်ႉလႆႈငိၼ်းပိူၼ်ႈဝႃႈ ဢမ်ႇလႆႈလူင်း ပေႃးၶႂ်ႈလူင်း တေလႆႈၺႃးပိူၼ်ႈမတ်ႉ ပေႃးၶႂ်ႈလူင်း တေလႆႈၺႃးပိူၼ်ႈမတ်ႉ ပေႃးၶႂ်ႈလူင်း တေလႆႈၺႃးပိူၼ်ႈမတ်ႉ ဢၢႆႈႁႃႉ။ ၵႃႈပီႈဢၢႆႈ။ ပွတ်းၼႆႉ ၸွင်ႇယၢမ်ႈမႃးလႄႇၵႃႈၼႆႉ။ ဢိူဝ်ႈ ပွတ်းၼႆႉတႄႉ ပႆႇယၢမ်ႈမႃးသေပွၵ်ႈဢိူဝ်ႈ။ ဢေႃႈ ယထႃးၼႆႉ လူဝ်ႇယၢမ်ႈၶီႇၶႃႈ။ ဢိူဝ်ႈ ယထႃးၵေႃႈ တိုၵ်ႉမီးသွင်ပွၵ်ႈဢႃႈ။ ပွၵ်ႈၵမ်းပူၼ်ႉၼႆႉ ဢၼ်ၼႆႉ မိူဝ်းလႄႇမိူင်းလိူဝ်ၼႆ ၽိူဝ်ႇလႅၼ်ႈၵႂႃႇ ထၢမ်တူၺ်းသမ်ႉ ဢမ်ႇပွင်ႇၸႂ်ၼႆၼေႃႈ။ မိူဝ်ႈၼၼ်ႉ သမ်ႉထၢင်ႇဝႃႈ ပဵၼ်ၶွင်ဢၢႆႈမႅၼ်ႈၵလႃးၼႆ တီႈတႄႉပဵၼ်လူတ်ႉတေႃႇလူတ်ႉၾႆးၼႆ ပိူၼ်ႈၸင်ႇႁွင်ႉယထႃးၼႆ။ မိူဝ်ႈလဵဝ် ပီႈၵေႃႈ ဢၢၼ်းတေၵႂႃႇလႄႇတႃႈၵုင်ႈၼႆၼႆႉ။ ဢေႃႈ။ ႁႃး တွင်ႉသမ်ႉမႆႈမႃး မႆႈမႃး တေၵႂႃႇႁႃၵိၼ်ၵႃႈလႂ်ဢမ်ႇႁူႉၼႆ။ ဢၢႆႈၵမ်ႈၶႃႈလႄႈၼႆႉ ၵမ်ႈပၼ်ၼႆႉ ၵိုတ်းယူႇၶႃႈလူး၊ ပေႃးၽႅဝ်ပီႈမၼ်းၼႃႇ ပူႇတႃႇ မၼ်းၼႆႉၵိုတ်းယူႇၶႃႈ။ ဢေႃႈ ပိူၼ်ႈၼႆႉၵိုတ်းဢႃႈ။ ႁိုဝ် ၽႅဝ်ၼႃႇ ပိူၼ်ႈၼႆႉ။ ဢိူဝ်ႈ ၵမ်းၼႆႉ ၵမ်းဝႃႈ ၶဝ်ၵိုတ်းဢဝ်လူင်းၵႂႃႇ သိုဝ်ႉၵိၼ်ၵၼ်ၼၼ်ႉလႆႈၶႃႈၼႆႉ ၶဝ်ၶၢႆၼၼ်ႉ။ ဢေႃႈ ဢိူဝ်ႈ ၼေႃႈ ၶဝ်ၶၢႆၼေႃႈ။ ၵမ်းၼႃႇ ပိူၼ်ႈၼႆႉၵေႃႈ ၸၢႆးလုၵ်ႉၵိၼ်ဢဝ်ဢႃႈ။ ဢေႃႈ ၶႃႈၵိၼ်ဢဝ်ဢႃႈ။ ပိူၼ်ႈၼႆႉ ပီႈတေၵႂႃႇႁႃသိုဝ်ႉၵိၼ်ၼၼ်ႉၼႃႇ။ ဢေႃႈ ဢေႃႈ ၶႃႈ။ မႃးလၢႆလူင်း တလူင်းတမတ်ႉ မႃးလၢႆလူင်း တလူင်းတမတ်ႉ။ ဢလူဝ်း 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 ၵူဝ် ၵူဝ် ၵူဝ်။ ယင်း ၵူဝ်ယင်းၵလႃႈ ၵူဝ်ယင်းၵလႃႈ။ ၼႆႉ ပေႃးၽႂ်လူင်းၵႂႃႇၼႆ တေမတ်ႉၼႆဝႃႈ တူၺ်းလူး။ ၽႂ် ပီႈလွႆ ၽႂ် ၽႂ်တေမတ်ႉ။ ၼၼ်ႉၼႃႇ ၼၼ်ႉၼႃႇ ထွမ်ႇတူၺ်းလႄႈ ဢလူဝ်း ပီႈလွႆ ဢၼ်ၼႆႉၵေႃႈ သိုဝ်ႉလူင်းၵိၼ်ၶဝ်ႈၼႆႁိုဝ် သမ်ႉမႃး ဢမ်ႇလႆႈလူင်းဝႃႈ ပေႃးလူင်းတေမတ်ႉၼႆဝႃႈ တူၺ်းလူး။ မႂ်းလႆႈ မႂ်းလႆႈ။ ၼၼ်ႉၼႃႇ ၼၼ်ႉၼႃႇ။ မႃးလၢႆလူင်း တလူင်းတမတ်ႉ မႃးလၢႆလူင်း တလူင်းတမတ်ႉ။ ဢေႃႈ မၼ်းၸႂ်ႈ ပီႈဢၢႆႈၼၼ်ႉ။ ယင်း ၶဝ် ပိူၼ်ႈၶၢႆမႃးလၢႆလူင်းဢႃႈ မႃးလၢႆလူင်းၼႆႉ မၼ်းပဵၼ်ၼူမ်းၵွၼ်ႈၶႃႈ။ ဢေႃႈ။ ဢိူဝ်ႈ ပိူၼ်ႈၶၢႆမႃးလၢႆလူင်း တလူင်းတမတ်ႉၼႆၶႃႈဝႃႈ။ ႁႃး။ ၼူမ်းၵွၼ်ႈ ၼိုင်ႈႁူၺ်ႇ ၼိုင်ႈမၢတ်ႈၼႆၶႃႈဝႃႈ။ ဢေႃႈ မၼ်းၸႂ်ႈဝႃႈ ဢမ်ႇလႆႈလူင်းႁႃႉ။ ဢမ်ႇၸႂ်ႈၶႃႈ။ ဢူဝ်ႈ ပီႈလွႆထၢင်ႇဝႃႈ ဢမ်ႇလႆႈလူင်း ပေႃးၽႂ်လူင်းတေမတ်ႉၼႆ ဢမ်ႇၸႂ်ႈလူးၼေႃႈ မၼ်းၼႆ။ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ ႁႃး ၵူၼ်းႁူႉၵႂၢမ်းၵၼ်ၼႆၵေႃႈ ယၢပ်ႇတႄႉၼေႃႈ။ သႅၼ်မီး သႅၼ်မီး သႅၼ်မီး။ ၸိူဝ်းၵူၼ်းၼႆႉ ပႆႇမႃးလၢမ်းယၢပ်ႇ ၵူၼ်းၶဝ်ႈၵၢပ်ႇ ၸိူဝ်းဢမ်ႇမိူၼ်ၵၼ်။ ၵူၼ်းလၵ်ႉသိုဝ်ႈ သမ်ႉဢမ်ႇမီးၽႂ်ယုမ်ႇ၊ ၵူၼ်းလၵ်ႉသိုဝ်ႈ သမ်ႉဢမ်ႇမီးၽႂ်ယုမ်ႇ၊ ၶဝ်ၵႆႉၵႂႃႇယုမ်ႇ ၵူၼ်းဢုပ်ႇၵိၼ်ၸွမ်းလူမ်း။ ၸိူဝ်းၵူၼ်းၼႆႉ ပႆႇမႃးလၢမ်းယၢပ်ႇ ၵူၼ်းၶဝ်ႈၵၢပ်ႇ ၸိူဝ်းဢမ်ႇမိူၼ်ၵၼ်။ ၵူၼ်းလၵ်ႉသိုဝ်ႈ သမ်ႉဢမ်ႇမီးၽႂ်ယုမ်ႇ၊ ၵူၼ်းလၵ်ႉသိုဝ်ႈ သမ်ႉဢမ်ႇမီးၽႂ်ယုမ်ႇ၊ ၶဝ်ၵႆႉၵႂႃႇယုမ်ႇ ၵူၼ်းဢုပ်ႇၵိၼ်ၸွမ်းလူမ်း။ ၼူၼ်းႁၵ်ႉဢွၼ်ႇဢိူၺ်းပီႈ။ ဢေႃႈၶႃႈပီႈ။ ဢလူဝ်း သဵင်ဝၢၼ်ဢွၼ်ႇၼွင်ႉၼႆႉၼေႃႈ ပေႃးတွင်းမႃး ႁူဝ်ၸႂ်ပီႈတိုၵ်ႉတိုၵ်ႉလူးဝႆႉ။ ၵႂၢမ်းႁၵ်ႉဢွၼ်ႇပီႈ ဢၼ်ပီႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ ၼွင်ႉႁၵ်ႉဢွၼ်ႇ ၸင်ႇယုမ်ႇႁိုဝ်ပီႈ။ ဢေႃႈၶႃႈ ၼႂ်းၵၢင်ၸႂ်ၼွင်ႉတႄႉ ဢမ်ႇပေႃးႁတ်းယုမ်ႇၶႃႈပီႈ၊ ပေႃးယုမ်ႇၼႆ ၵူဝ်ၺႃးပီႈယွၵ်ႇလႅၼ်ၶႃႈဢေႃႈ။ ဢလူဝ်း ၼွင်ႉဢိူၺ်း ပေႃးဢမ်ႇႁၵ်ႉပီႈ ဢမ်ႇလၢတ်ႈၼင်ႇၵဝ်ႇ ၼွင်ႉဢိူၺ်း။ တၢင်းႁၵ်ႉဢွၼ်ႇပီႈ ၵႂၢမ်းႁၵ်ႉဢွၼ်ႇပီႈၼႆႉ မၼ်းဢမ်ႇမိူၼ်ၵူၼ်ႈႁွႆ မၼ်းဢမ်ႇၵူတ်ႉငေႃး ၼွင်ႉဢိူၺ်း။ သိုဝ်ႈသႅတ်ႉမိူၼ်သဵၼ်ႈတၢင်းၵႂႃႇ ယၢၼ်ၵုင်ႇမၼ်းတလေးတႄႉတႄႉ ၼွင်ႉဢိူၺ်း။ ဢမ်ႇယုမ်ႇၶႃႈပီႈ၊ ၸိူင်ႉႁိုဝ်ၵေႃႈ တိုၼ်းဢမ်ႇယုမ်ႇၶႃႈ။ ၵူၼ်းၸၢႆးမၢင်ၵေႃႉၼႆႉ ၶဝ်ၵႆႉမေႃၵႂႃႇဢုပ်ႇၵိၼ်ၸွမ်းလူမ်းၶႃႈဢေႃႈ။ ဢမ်ႇယုမ်ႇၼႆ လၢတ်ႈၸိူင်ႉၵေႃႈ ဢမ်ႇယုမ်ႇ ဢမ်ႇယုမ်ႇ ၸိူင်ႉၼႆၵေႃႈ ယႃႇယုမ်ႇမၼ်းလႄႈ ယႃႇယုမ်ႇမၼ်းလႄႈ။ မိူၼ်ၼင်ႇႁဝ်းလႆႈႁၵ်ႉသူ ပေႃးထၢင်ႇၼႆ လၢတ်ႈသိုဝ်ႈ လၢတ်ႈသိုဝ်ႈၵေႃႈ ဢမ်ႇယုမ်ႇဢႃႈ။ သူၼႆႉ ၸိူၵ်ႈဢၼ်ပိူၼ်ႈလၢတ်ႈၵူတ်ႉလၢတ်ႈငေႃး လၢတ်ႈၽုၵ်ႇၵိၼ်ၸွမ်းလူမ်းၼၼ်ႉ ၸွင်ႇယုမ်ႇဢႃႈ။ ၵႂႃႇယုမ်ႇလႄႈ ပေႃးၼႆၵေႃႈ ၵႂႃႇလႄႈ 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 ယႃႇပေမႃးႁၵ်ႉႁဝ်းလႃႈ ပေႃးၼႆၵေႃႈ ၵႂႃႇ။ ပီႈဝႃႈ ပီႈတေမႃးတၢင်ႇယွၼ်းၼွင်ႉ ဢၼ်ဝႃႈၼၼ်ႉ တီႈပီႈၼၼ်ႉ ၸွင်ႇမီးၵႃးၶႃႈႁႃႉ။ မီးဢိူဝ်ႈ ၼွင်ႉတီႈပိူၼ်ႈ။ ၸွင်ႇမီးငိုၼ်းၶႃႈႁိုဝ်။ မီးဢိူဝ်ႈ တီႈပိူၼ်ႈ။ ၸွင်ႇမီးႁိူၼ်းယႂ်ႇႁိူၼ်းလူင်ၶႃႈႁိုဝ်။ ဢလူဝ်း ႁိူၼ်းယႂ်ႇႁိူၼ်းလူင်ၵေႃႈမီးဢိူဝ်ႈ တီႈပိူၼ်ႈ။ သူဢိူၺ်း။ ႁိူၺ်းႁိူၺ်း။ ဢလူဝ်း ႁဝ်းဢဝ်ၵၼ်မႃးၵေႃႈ ပေႃးဢမ်ႇႁူႉလၢႆလိူၼ်ၼေႃႈ မီးလႂ်လႃႇ။ ႁႄႉဝႃႈ သူမီးၵႃး မီးႁိူၼ်းယႂ်ႇႁိူၼ်းလူင် မီးငိုၼ်းမီးၶမ်း ဢၼ်ဝႃႈၼၼ်ႉ ဢဝ်မႃးတူၺ်းလူး။ သူၼႆႉၵေႃႈ တေႁဝ်းႁိုဝ်ၵႂႃႇမီးႁၢင်ႈလႃႇ။ ၸဵမ်မိူဝ်ႈသူထၢမ်ၼၼ်ႉ ႁဝ်းၵေႃႈလၢတ်ႈယူႇၼႃႇ၊ ၶူဝ်းငိုၼ်းၶူဝ်းၶမ်းႁိူၼ်းၸိူဝ်းၼၼ်ႉ မီးတီႈပိူၼ်ႈ မၼ်းဢမ်ႇၸႂ်ႈမီးတီႈႁဝ်းၼႆ။ ဢလူဝ်း ပေႃးၼၼ် ႁဝ်းၺႃးသူလႅၼ်ႁဝ်းႁႃႉၼႆႁႃႉ။ လႅၼ်ၸႂ်လူး သူမေႃထွမ်ႇၵူၺ်းဢိူဝ်ႈ။ ဢလူဝ်း ထၢင်ႇဝႃႈမီးငိုၼ်းမီးၶမ်း မီးလူတ်ႉမီးၵႃးတႄႉၼႆၼႃႇ၊ ၵမ်းၼႆႉၺႃးသူလႅၼ်ႁဝ်းၵမ်းၼႆႉ။ ပေႉၸႂ်ၵႂႃႇၵမ်းၼႆႉ။ ၵူၼ်းၼႆႉပဵၼ်ၼႆဢႃႈ၊ ပေႃးလၢတ်ႈသိုဝ်ႈဢမ်ႇယုမ်ႇ၊ ပေႃးၽုၵ်ႇလူမ်းၸင်ႇယုမ်ႇၼၼ်ႉၼႃႇ။ ၶၢမ်ႈလႄႈ ၶၢမ်ႈလႄႈ ၵမ်းၼႆႉ။ လုင်းလွႆၵွႆပိူၼ်ႈဢုပ်ႇၵိၼ်လူမ်း ၵႂႃႇၽုၵ်ႇလူမ်းၸွႆႈၵိၼ်မႄႈၼၢင်းမၢႆး။ မႄႈၼၢင်းမၢႆးဢဝ်ပူႇလွႆႁဵတ်းၽူဝ်မၼ်း၊ လုင်းလွႆၶမ်းလႆႈယူႇသႃႇၵွပ်ႈမၼ်း၊ လုင်းလွႆၶမ်းလႆႈယူႇသႃႇၵွပ်ႈမၼ်း၊ ၵူၺ်းၵႃႈၵူၺ်းၼႃႇ တေလႆႈတၢႆၵႂႃႇဢွၼ်တၢင်းမၼ်း။ လုင်း လုင်းဝႃႈလုင်းႁၵ်ႉၶႃႈၼၢင်း ဢၼ်ဝႃႈၼၼ်ႉ ႁၵ်ႉတႄႉၶႃႈ။ ႁၵ်ႉတႄႉတႄႉဢိူဝ်ႈ။ ၶႃႈၼၢင်းၼႆႉပဵၼ်မႄႈမၢႆႈၵေႃႈတေဢဝ်ၶႃႈ။ ဢလူဝ်း မႄႈမၢႆႈလၢႆၽူဝ်ၵေႃႈတေဢဝ်ယူႇ မၼ်းပဵၼ်။ ဢေႃႈ ၶႃႈၼၢင်းၼႆႉမီးသင်ၵေႃႈတေဢဝ်ၶႃႈ။ မီးသင်ၵေႃႈတေဢဝ်ယူႇ။ ဢေႃႈ တိုၼ်းဝႃႈတေဢဝ်ဢႃႈၼေႃႈ ဝၼ်းၼၼ်ႉၼေႃႈ။ တိုၼ်းဝႃႈတေဢဝ်ဢႃႈ။ ဢေႃႈၶႃႈ ဢေႃႈၶႃႈ မႃးပေႃးၼၼ် ႁဝ်းၵေႃႈလူင်းလၢႆးမိုဝ်းဢဝ်ၵၼ်ၼေႃႈ။ လဵဝ်လႃႈ ဝၼ်းၼႆႉၵေႃႈ ဢဝ်ၵၼ်ၼေႃႈ။ ဢလူဝ်း ၵျႃႉတႄႉမႂ်း ၽိူဝ်ႇလိူဝ်ၵဝ်ဢမ်ႇမီးငိုၼ်း ဢမ်ႇမီးၶမ်း မိူဝ်ႈလဵဝ်သမ်ႉမႃးႁၼ်ၼၢင်းမႄႈမၢႆႈသထေး မၼ်းဝႃႈၽူဝ်တၢႆၵေႃႈတၢႆယဝ်ႉလႃႈ ဢမ်ႇပဵင်း တီႈမၼ်းမီးငိုၼ်းမီးၶမ်းၼမ် လူဝ်ႇဢဝ်ငိုၼ်းဢဝ်ၶမ်းၼႆႉ မၼ်းလႆႈတႄႉ ဢမ်ႇလူဝ်ႇဢဝ်။ လုင်းလွႆ။ ႁိူဝ်ႉ လၢၼ်မႃးလႄႈ လုမ်းႁၼ်ၵၼ်ႁိုင်ၼေႃႈ။ ဢိူဝ်ႈ ဢမ်ႇလႆႈႁၼ်ၵၼ်ႁိုင်ဢႃႈ ယူႇပျေႃႇၵိၼ်သႃႇၶႃႈၼႆႉ။ ဢလူဝ်း မိူဝ်ႈလဵဝ်ၼႆႉ ယူႇပျေႃႇၵိၼ်သႃႇ မိူၼ်ၼင်ႇလၢၼ်ႁူႉၼႃႇ မိူဝ်ႈတၢင်းၼႆႉ လုင်းၼႆႉၽၢၼ်ၵႃႈႁိုဝ်။ မိူဝ်ႈလဵဝ်ၼႆႉၼႆႉ ၽိူဝ်ႇလႆႈမႃးႁၼ်ၼၢင်းမႄႈမၢႆႈၼႆႉ ဢလူဝ်း လႆႈငိုၼ်းလႆႈၶမ်းမၼ်း ဢမ်ႇၵႃး လႆႈပႃးတူဝ်မၼ်းၼႆႉ ဢလူဝ်း ယူႇသႃႇၵိၼ်သိူဝ်းၼႃႇ။ ဢိူဝ်ႈ ပဵၼ်ႁႃႉ လုင်းလွႆ ဢမ်ႇယူႇလီၶႃႈၼႆႉ။ ဢိူဝ်ႈ ယူႇယူႇၼႆႉ လုင်းလွႆၵႆႉဢမ်ႇယူႇလီဢႃႈ ပဵၼ်သင်ဢမ်ႇႁူႉဢႃႈ။ ဢိူဝ်ႈ ၶႃႈၵေႃႈမီးလိူင်ႈဢၢင်ႈမႃးလၢတ်ႈၼႄလုင်းလွႆဢႃႈ ႁဝ်းၵေႃႈဢမ်ႇၺႃးၵၼ်ႁိုင် ဢမ်ႇလႆႈလၢတ်ႈၼၼ်ႉ။ လၢတ်ႈလႄႈ လွင်ႈမၼ်းၼႃႇ လွင်ႈမေးလုင်းလွႆဢႃႈ လၢတ်ႈတူၺ်းလူး မၼ်းပဵၼ်။ ဢိူဝ်ႈ လွင်ႈမေးလုင်းလွႆၼၼ်ႉၼႃႇ ပိူၼ်ႈလိုဝ်းၵၼ်တင်းဝၢၼ်ႈတင်းဝဵင်း လုင်းလွႆဢမ်ႇႁူႉဢႃႈ။ ဢမ်ႇႁူႉၼႃႇ လုင်းလွႆၵုမ်ႇႁၼ်ငိုၼ်းၶမ်းၵူၺ်းၼႃႇ ဢမ်ႇတၼ်းႁူႉလွင်ႈ။ ၵေႃႈမၼ်းပဵၼ်ဢေႇၼႃႇ ႁႃႉ ၽူဝ်မၼ်းပေႃးတၢႆၵႂႃႇယဝ်ႉ တၢႆယွၼ်ႉဢေႇၼၼ်ႉၼႃႇ။ ၽူဝ်မၼ်းတၢႆမိူဝ်ႈတၢင်းလႂ် တၢႆယွၼ်ႉဢေႇၼႆႉ။ ဢိူဝ်ႈ ၼၼ်ႉၼႃႇ တူၺ်းမၼ်းပဵၼ်ဢေႇၼႃႇ။ ၶႃႈတေမႃးလၢတ်ႈလုင်းလွႆတီႈမိူဝ်ႈလႂ်ၼၼ်ႉ။ ဢလူဝ်း ပေႃးၼၼ်ၵေႃႈ လုင်းလွႆၵေႃႈ တေလႆႈတၢႆဢွၼ်တၢင်းမၼ်းၼေႃႈ ပေႃးၼႆ။ တုၵ်ႉၶ တုၵ်ႉၶင် ၽၢၼ်ၸႂ်မိူင်းၵူၼ်း ၵေႃႈတေလႆႈငိုၼ်းပိူၼ်ႈသေလႄႈ သမ်ႉၵႂႃႇၺႃးမႄႈမၢႆႈတၢႆဢေႇဝႃႈ။ ပေႃးၼႆၵေႃႈ မၼ်းပႆႇတၢႆၵေႃႈ တေလႆႈတၢႆဢွၼ်တၢင်းမၼ်းၼေႃႈ ၼွၼ်းလၢၼ်ၼႆႉၼေႃႈ။ ၵူၼ်းၼႂ်းဝၢၼ်ႈ တၢင်ႇပူႇလွႆ ပဵၼ်ပူႇၵၢင်ႉ ပဵၼ်ပူႇၵၢင်ႉ တွင်ႈလူႇၸွႆႈၵူၼ်းဝၢၼ်ႈ လွင်ႈၽူဝ်လွင်ႈမေး လွင်ႈႁိူၼ်းလွင်ႈယေး မႃးယဝ်ႉတီႈပူႇၵၢင်ႉယဝ်ႉ။ ဢၼ်ၼႆႉလၢၼ်ၶဝ် မိူဝ်ႈလဵဝ်ၼႆႉ ၼႂ်းဝၢၼ်ႈႁဝ်းၼႆႉ ပဵတ်းဝႃႈ ၵႆႇဝႃႈ မူဝႃႈ ႁၢႆၵႂႃႇၵေႃႈ ဢမ်ႇမီးၽႂ်ၸွမ်း ဢမ်ႇမီးၽႂ်လၢတ်ႈသင်ၼႆ ၽူႈဢွၼ်ႁူဝ်ဝၢၼ်ႈႁဝ်းၵေႃႈ ဢမ်ႇမီး။ ႁဝ်းလူဝ်ႇလႆႈဢွၼ်ၵၼ်တၢင်ႇ ပူႇလွႆပဵၼ်ပူႇၵၢင်ႉႁဝ်း ဢမ်ႇလီႁိုဝ်။ ဢေႃႈ ဢေႃႈ ၸဝ်ႈၶႃႈ လီၼေႃႈ ၸဝ်ႈၶႃႈ။ ဢႃႈ လီၶႃႈ။ မီးမၼ်းၵေႃႈ လူဝ်ႇၵေႃႉယႂ်ႇလိူဝ်ႁဝ်း ၼၼ်ႉၼႃႇ။ မၼ်းမႆႈၸႂ်ၵူၼ်းဝၢၼ်ႈၵူၼ်းသူင်ၼၼ်ႉၼႃႇ။ ၸႂ်ႈ ပေႃးႁဝ်းဝႃႈ ႁဝ်းတၢင်ႇမၼ်းပဵၼ်ပူႇၵၢင်ႉၼႆ တီႈလွင်ႈၽူႈလွင်ႈမေး လွင်ႈႁိူၼ်းလွင်ႈယေးၼႆႉၵေႃႈ ႁဝ်းၵေႃႈတိူင်ႇပၢင်ႇမၼ်းၵေႃႈလႆႈၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ လႆႈတႄႉၼၼ်ႉ လႆႈတႄႉၼၼ်ႉ။ ၸွင်ႇၽွမ်ႉႁိုဝ်။ ၽွမ်ႉ ဢူဝ်ႈ ၽွမ်ႉၶႃႈ ၽွမ်ႉၶႃႈ။ ၽွမ်ႉ ပေႃးၽွမ်ႉၼႆၵေႃႈ မႃးၵႂႃႇတၢင်ႇမၼ်းပဵၼ်ပူႇၵၢင်ႉၼေႃႈ။ မႃး မႃး မႃး။ ၽူဝ်မေးၽိတ်းၵၼ်ၵေႃႈ မႃးႁႃပူႇၵၢင်ႉ၊ ပူႇၵၢင်ႉတႄႉ တတ်းႁူဝ်ပေႃးမွတ်ႇ၊ မၢင်ပွၵ်ႈမၢင်ၵမ်း ပူႇၵၢင်ႉလွႆၶမ်း ပေႃးဢမ်ႇတၼ်းသေပွၵ်ႈ။ ပႅတ်ႈလႃႈ ပႅတ်ႈလႃႈ ႁဝ်းၵေႃႈပႅတ်ႈသူဢႃႈ။ ဢူဝ်း ၶႂ်ႈပႅတ်ႈၵေႃႈပႅတ်ႈဢႃႈ လီပိူဝ်ႈလီၸၢၼ်းဢႃႈ။ မႃး ပေႃးၼၼ် မႃးမိူဝ်းတီႈပူႇၵၢင်ႉ။ မိူဝ်းၵေႃႈမိူဝ်းလႄႈ။ မိူဝ်းမႄး ဢဝ် ၶႂ်ႈလႆႈသူ ပဵၼ်ၵၢၼ်မႃး ပႅတ်ႈၵၼ်မႃး။ ပႅတ်ႈၵေႃႈပႅတ်ႈလႄႈ။ ဢလူဝ်း သူၶဝ်ၽူဝ်မေးသမ်ႉ ပဵၼ်သင်လူင်လၢင်မႃး ႁွတ်ႈထိုင်တီႈပူႇၵၢင်ႉလႃႇၼႆႉ ပဵၼ်သင်ဝႃႈတူၺ်းလူးဢႃႈ။ ၶႂ်ႈပႅတ်ႈဢိူဝ်ႈ။ ၶႂ်ႈပႅတ်ႈမေးၶႃႈၼႆႉ။ ဢေႃႈ။ ယင်း ယိင်း သူသွင်ၵေႃႉ ၶႂ်ႈပႅတ်ႈၵၼ်ၼႆႁႃႉၼႆႉ။ ၸႂ်ႈဢႃႈ ၶႂ်ႈပႅတ်ႈမၼ်းၼႃႇ လီပိူဝ်ႈလီၸၢၼ်းမၼ်းၼႃႇ သူပ်းၼမ်ၼႃႇ။ ႁဵတ်းသင်ၼႆ ၸၢႆးသမ်ႉ မီးၸႂ်ၶႂ်ႈပႅတ်ႈၼၢင်းၼႆႉၼႃႇဢေႈ။ ၶွင်ၵဝ်ႇဢိူဝ်ႈ။ ဢေႃႈ သူမႃးဝႃႈႁဝ်းၸိူင်ႉၼႆၼႆႁႃႉ မိူဝ်ႈလဵဝ်ၼႆႉ။ ဢလူဝ်း ၼၢင်းဢိူၺ်း ဝႆႉၸႂ်ယဵၼ်ယဵၼ်။ ဢၼ်မၼ်းဝႃႈၵေႃႈၸႂ်ႈ ဢဝ်ႁိုင်မႃးၵေႃႈၵဝ်ႇ။ ဢေႃႈ ဢမ်ႇၸႂ်ႈ ဢမ်ႇၸႂ်ႈ ယႃႇပေဝႆႉၸႂ်ၸိူင်ႉၼၼ်။ မိူဝ်ႈလဵဝ်ၼႆႉ ၽူဝ်လႄႈမေး သူပ်းလႄႈပၢၵ်ႇ ၵၢၵ်ႇလႄႈၼမ်ႉ ဢေႃႈ ဢမ်ႇၸႂ်ႈ မၼ်းပိူင်ႈၵႂႃႇ။ ၽူဝ်လႄႈမေး ဢၼ်ဝႃႈၼႆႉ သူပ်းလႄႈလိၼ်ႉ မေႃႈလႄႈၵၢၵ်ႇ မၼ်းၸၢင်ႈမေႃးမႄးၵၼ် တိူဝ်ႉၵၼ်ယူႇၵူၺ်း။ ဝူၼ်ႉလွႆးလွႆး ဝူၼ်ႉလွႆးလွႆး။ ၶႃႈၵေႃႈဢမ်ႇဢဝ် ၶႃႈၵေႃႈတေပႅတ်ႈမၼ်းၼႃႇ။ ၵေႃႈပႅတ်ႈလႄႈ ယၢပ်ႇသင်။ ဢူဝ်း ၵမ်းမၼ်း ဢူဝ်း ၵမ်းၵႂႃႇၼူၼ်း ပေႃးၼႆ ပေႃးလၢၼ်ယိင်းတေပႅတ်ႈမၼ်းၼႆ ၽူႈၸၢႆးသမ်ႉ မီးတၢင်းၽိတ်းသင်လႄႈ လၢၼ်တေပႅတ်ႈမၼ်းလႃႇ။ ဢေႃႈ မၼ်းၵေႃႈၵဝ်ႇလူး။ ႁႃး မႂ်းဝႃႈၵႃႈၼႆၼႃႇ။ ႁိူဝ်ႉ ဝူၼ်ႉလွႆးလွႆး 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 ၵေႃႉလႂ်ၵေႃႈဝႃႈၵေႃႉၼၼ်ႉၵဝ်ႇ ၵေႃႉလႂ်ၵေႃႈဝႃႈၵေႃႉၼၼ်ႉၵဝ်ႇၼႆ ၵမ်းတေၶိူဝ်းယၢဝ်း လွႆးလွႆးလႄႈ လၢၼ်ဢိူၺ်း ဝူၼ်ႉတူၺ်းလီလီၵွၼ်ႇၼႆၼႃႇ။ ပွၵ်ႈႁိူၼ်းၵွၼ်ႇ ပွၵ်ႈႁိူၼ်းၵွၼ်ႇ ပွၵ်ႈႁိူၼ်းၵွၼ်ႇၼႃႇ။ ၽိူဝ်ႇၺႃးႁႃၽူဝ်မေးၽိတ်းၵၼ် ၽူႈတႅပ်းတတ်းပၼ် သမ်ႉဢမ်ႇႁၼ်မီးၽႂ်။ လိူဝ်သေႁႃႁဵတ်းပူႇၵၢင်ႉယႂ်ႇဝၼ်းမႃး လိူဝ်သေႁႃႁဵတ်းပူႇၵၢင်ႉယႂ်ႇဝၼ်းမႃး တေႁဵတ်းႁိုဝ်လႃႇ သမ်ႉမႃးယၢပ်ႇၸႂ်ႁႃ။ ပႅတ်ႈဢႃႈ ပႅတ်ႈဢႃႈ။ ၼၢင်းယိင်းမိူၼ်သူၼႆႉ ဢမ်ႇမီးသိတ်ႉၸႃႇၸိူင်ႉၼႆတႄႉ ယူႇၸွမ်းၵၼ်ၶၢဝ်းႁိုင်ၼႆႉ ဢမ်ႇလႆႈ ဢမ်ႇလႆႈ လူဝ်ႇပႅတ်ႈဢႃႈ လူဝ်ႇပႅတ်ႈဢႃႈ။ ႁဝ်းပဵၼ်ၼၢင်းယိင်း ႁဝ်းၶႅၼ်းၶႂ်ႈပႅတ်ႈသူ ၸဵမ်မိူဝ်ႈတၢင်းဢႃႈ ႁဝ်းတူၺ်းၼႃႈသူပဵၼ်ပူႇၵၢင်ႉၼႆ ႁဝ်းဢမ်ႇပႅတ်ႈၵႄႈၼႆ။ ပေႃးဝႃႈႁဝ်းသွင်ၵေႃႉၽွမ်ႉၵၼ်တေပႅတ်ႈၵၼ်ၼႆတႄႉ ႁႂ်ႈလူဝ်ႇႁႃၽူႈတႅပ်းတတ်းၵေႃႉမႃးတႅပ်းတတ်းပၼ်ၵၼ်ၼႆၼႆ။ ဢေႃႈ သူပေႃးပဵၼ်ပူႇၵၢင်ႉဢဝ်လူး တေၵႂႃႇႁႂ်ႈၽႂ်မႃးတႅပ်းတတ်းပၼ်သူ တႅပ်းတတ်းဢဝ်ၵူၺ်းသူလေႃႈ။ ဢေႃႈ တႄႉဢေႃႈၼေႃႈ ႁဝ်းပဵၼ်ပူႇၵၢင်ႉဢဝ်ၼႆၼေႃႈ ႁဝ်းတႅပ်းတတ်းပၼ်ပိူၼ်ႈ။ မိူဝ်ႈလဵဝ်ၼႆႉ ႁိုဝ်ၵႂႃႇမီးၵူၼ်းမႃးတႅပ်းတတ်းပၼ်ႁဝ်းၽူဝ်မေးလႃႇ ပေႃးၼႆၵေႃႈ ဢမ်ႇပဵၼ် ဢမ်ႇပဵၼ် ပေႃးၼႆၵေႃႈ လူဝ်ႇတႅပ်းတတ်းႁင်းၵူၺ်းၵၼ် ပေႃးၼႆၵေႃႈ ႁိူဝ်ႉ ၶူဝ်းၼႂ်းႁိူၼ်းၼႂ်းယေးၼႆႉၼႆၵေႃႈ ဢဝ်ၵေႃႉၶိုင်ႈဢိူဝ်ႈ ႁိူဝ်ႉ ဢၼ်ၼႆႉတႃႇသူ ဢၼ်ၼႆႉတႃႇႁဝ်း ဢၼ်ၼႆႉတႃႇသူ ဢၼ်ၼႆႉတႃႇႁဝ်း ႁိူဝ်ႉ ဢဝ်လႄႈ ၸႃႇၶူၵ်ႉသူ။ သူမႃးပၼ်သႃႇၶူၵ်ႉႁဝ်းယၢင်ႇဢၼ်ၼႆႉ သႃႇၶူၵ်ႉၼႆႉ ႁဝ်းတေၵႂႃႇဢဝ်ၵႂႃႇႁႅင်းၼႃႇၼႆ။ ဢေႃႈ သူၼႆႉၵေႃႈ ပေႃးဢမ်ႇမေႃဝူၼ်ႉယၢဝ်းယၢဝ်း မိူဝ်ႈလဵဝ်ၼႆႉ မိူဝ်ႈၽွင်းသူတင်းႁဝ်း တိုၵ်ႉမေႃးမႄးၵၼ် လိူတ်ႈမႂ်ႈယူႇၼႆႉတႄႉ သူၵေႃႈတေဢမ်ႇႁူႉပွင်ႇသင်။ ၵွပ်ႈၼၼ်လႄႈ ႁဝ်းပၼ်ၸႃႇၶူၵ်ႉသူ ဢၼ်ဝႃႈၼႆႉ သႃႇၶူၵ်ႉသူၼႆႉ ဢဝ်ၵႂႃႇ ႁဝ်းတေဢဝ်ၶူၵ်ႉဝႆႉ။ ပေႃးသူၶုပ်းၸႂ်လႆႈ ႁဝ်းသူလႆႈ လူဝ်ႇလႆႈတူၺ်းသႃႇၶူၵ်ႉ။ ပေႃးႁဝ်းၶုပ်းၸႂ်လႆႈၵေႃႈ ႁဝ်းတေလႆႈတူၺ်းၶူၵ်ႉလူင်ၼႆႉၵေႃႈ ဝူၼ်ႉႁၼ်ၼႃႈသူၼႆႉ ပႄႉငိူဝ်ႈ ပႄႉငိူဝ်ႈ ပႄႉငိူဝ်ႈၼေႃႈ။ ပူႇလွႆႁိူင်း မၼ်းပဵၼ်ၵူၼ်းမၵ်းပူဝ်ႇ ၼၵ်ႉလဵၼ်ႈၸိဝ်းသမ်ႉ ဢဝ်မေးမၼ်းႁၼ်ၵႂႃႇ မေႃၽိတ်းၵၼ် ၸင်ႇဢဝ်မေးဢွၵ်ႇပၢႆႈ သမ်ႉၸၼ်ယႃႈဢဝ်သဵၼ်ႈမေးမၼ်းၵႂႃႇ ဢဝ်လွၼ်ႉၸွမ်းတၢင်း။ ဝူၼ်ႉပႆတၢင်း ပေႃးဢမ်ႇသိုပ်ႇပႆတၢင်းလႆႈ။ ဢၢႆ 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 ဢၢႆ။ မႃးၼႆလူး ၶိင်းပူႇလွႆ သူၼႆႉ ႁႃႉ မီးမေးယင်းၵႂႃႇလဵၼ်ႈမေးၼွႆႉမေးၼၢင်းထႅင်ႈၼႆ ႁိုဝ်။ ႁႃႉ ၽႂ်ဝႃႈၼႆ သူၽႂ်ႁၼ်ၼႆ သူသမ်ႉမႃးဝႃႈၵႂႃႇလဵၼ်ႈမေးၼွႆႉၼႆ သူႁၼ်ၵႃႈလႂ်။ ပိူၼ်ႈဝႃႈၼႆႁဝ်းလူး မိူဝ်ႈၵႆႈ။ ဢေႃႈ ပိူၼ်ႈဝႃႈသူ သူယုမ်ႇမႃး ပေႃးၼႆၵေႃႈ သူၵႂႃႇဢဝ်ၵေႃႉဢၼ်ဝႃႈၼၼ်ႉၼႆၵႂႃႇလႄႈ။ ႁႃႉ သူတင်းမႃးၸႂ်ႉႁဝ်းၵႂႃႇပိူၼ်ႈဢဝ်ၼႆ ႁႃႉ။ သူတၢပ်ႇႁဝ်းၼႆႁႃႉ ၼႂ်းၵၢင်ၵႄႈၵူၼ်းၼမ်ၵၢင်တၢင်းၼႆႉ သူမႃးတၢပ်ႇႁဝ်းၵၼ်ၼႃႇ။ ပေႃးၼႆၵေႃႈ ႁဝ်းၵေႃႈတၢပ်ႇသူၶိုၼ်း။ ႁဝ်းၵေႃႈတၢပ်ႇသူႁႃႉ။ ပေႃးၼႆၵေႃႈ လၢၵ်ႈဢိူဝ်ႈ ပေႃးၼႆၵေႃႈ လၢၵ်ႈဢိူဝ်ႈ။ တူၺ်းလီလီၼႆႉ သူၸၼ်ၼႆႉ ႁူဝ်သိၼ်ႈဢဝ်ၼႆႉ။ ဢေႃႈ ၸႂ်ႈၼေႃႈ ဢၼ်ႁဝ်းၸၼ်ၼႆႉ ၺႃးႁူဝ်သိၼ်ႈသူၼေႃႈၼႆႉ။ ဢလူဝ်း။ ဢိူဝ်ႈ သွင်ၽူဝ်မေး ႁဵတ်းသင်ၼႂ်းၵၢင်တၢင်းလူင်ဢႃႈ ဢၢႆဝႃႈၼႃႇ။ ဢေႃႈ ဢူဝ်ႈ ႁိုဝ် ၼုင်ႈသိၼ်ႈသူၶိုၼ်းမႃးဝႆႉၼႆႉ ၼုင်ႈသိၼ်ႈသူၶိုၼ်းမႃးဝႆႉၼႆႉ ႁဝ်းၸၼ်ၺႃးသိၼ်ႈသူဢႃႈ။ သင်ယိင်းၼွႆႉ မၼ်းပႄႉၵႅၼ်ႇမေႃၸွႆႈ လႄႈႁႃၸွႆႈ တိင်းသၢဝ်ဢွၼ်ႇႁိူၼ်းၼိူဝ် သၢဝ်ဢွၼ်ႇႁိူၼ်းၼိူဝ် လၵ်ႉမၢၵ်ႇၶိူဝ် တၢပ်ႇၼႃႈမၼ်း ဝူၼ်ႉလွင်ႈမၼ်း ၵႅၼ်ႇတႄႉလီၶူဝ် ယၢမ်ႈႁိုဝ်ၵူၼ်းမေႃၸွႆႈၼႃႇမႂ်း။ ပေႇၸႂ်လႃႈ ၸၢႆးယိင်းၼွႆႉဢိူၺ်း ပေႇၸႂ်လႃႈ။ ယူႇယူႇ သမ်ႉၶႂ်ႈၵႂႃႇၸွႆႈသၢဝ်ဢွၼ်ႇႁိူၼ်းၼိူဝ်ၼႄႇ။ သၢဝ်ဢွၼ်ႇႁိူၼ်းၼိူဝ် လၵ်ႉမၢၵ်ႇၶိူဝ် တၢပ်ႇၼႃႈၸၢႆး ဢမ်ႇၸႂ်ႈၵမ်းၼႆႉ။ ဢိူဝ်ႈ လၢတ်ႈဝႆႉလႄႈ လၢတ်ႈဝႆႉလီလီလႄႈ လုင်းလွႆ ၶူဝ်ဝႆႉလီလီလႄႈ။ ပေႃးထိုင်တႃလုင်းလွႆမႃး လုင်းလွႆတေၺႃးၶိုၼ်းဝႆႉ။ မိူၼ်ၼင်ႇလုင်းလွႆၼႆႉ တေဢမ်ႇလႆႈၺႃးၵႂႃႇ။ လုင်းလွႆၼႆႉ မေႃဢုပ်ႇမေႃၸွႆႈၼႆႉတႄႉ သၢဝ်တီႈလႂ်ဢမ်ႇဝႃႈ ပေႃးဝႃႈလုင်းလွႆၵႂႃႇၸွႆႈၼႆႉတႄႉ လႆႈၵမ်းလဵဝ်။ ဢိူဝ်ႈ လၢတ်ႈဝႆႉ လၢတ်ႈဝႆႉ ၶူဝ်ဝႆႉလီလီ။ ၸၢႆးလွႆၶမ်း သမ်ႉၵႂႃႇယိူင်ႈသင်ႇယိင်းၼွႆႉ လႄႈႁႃၸွႆႈမႄႈႁၢင်ႈမႂ်ႇႁိူၼ်းၼိူဝ် မႄႈႁၢင်ႈႁိူၼ်းၼိူဝ် လၵ်ႉမၢၵ်ႇၶိူဝ် တၢပ်ႇၼႃႈမၼ်း။ ၸၢႆးလွႆၶမ်း ၺႃးၵႂၢမ်းလႃႇမေးမၼ်း ၸၢႆးလွႆၶမ်း ၺႃးၵႂၢမ်းလႃႇမေးမၼ်း ၸၢႆးလွႆၶမ်း ၺႃးၵႂၢမ်းလႃႇမေးမၼ်း။ မၼ်းလူး ၶိင်းၼႆႉ မိူဝ်ႈၵႆႈၼႆႉ ၵႂႃႇလဵၼ်ႈမႄႈႁၢင်ႈႁိူၼ်းၼိူဝ်ၼႆႉ မိူဝ်ႈၼႆႉႁႃႉ မႄႈႁၢင်ႈႁိူၼ်းၼိူဝ် မၢၵ်ႇၶိူဝ်တၢပ်ႇၼႃႈၼႆႉ မိူဝ်ႈပေႇၸႂ်မိူဝ်ႈၵႃႈၼႆႉ ၵူၼ်းထဝ်ႈယူႇတၢမ်ထဝ်ႈ မွၵ်ႈၼႆႉၼႆႉ ပေႃးလူဝ်ႇပႃးမၢၵ်ႇၼပ်ႉ ပေတူၵ်းမၢၵ်ႇၼပ်ႉ ၶိုၼ်ႈၵၢၼ်ႇၶိုၼ်ႈၵျေႃႉၼႆႉႁႃႉ တိုၵ်ႉယင်းတိုၵ်ႉၵႂႃႇမီးမေးၼွႆႉမေးၼၢင်းၼႆႉႁႃႉ။ သူၼႆႉၵေႃႈ လၢႆးလီဝႃႈႁဝ်းၼႃႇ ၵမ်ႈၽီပႃႇၽူဝ်သူၼႆႉ။ မီးလုၵ်ႈမီးလၢင်းၼႆႉ ပႆႇတူၺ်းၼႃႈလုၵ်ႈၼႃႈလၢင်းၼႆႉ ယင်းတိုၵ်ႉၶႂ်ႈလဵၼ်ႈသၢဝ်လဵၼ်ႈၼၢင်းဢႃႈၼႆႉႁႃႉ။ ၵေႃႈၵူၼ်းၸၢႆးၼႃႇ သူၵေႃႈ ၵူၼ်းၸၢႆးလူင်းၶိုၼ်ႈလႆႈ 30 ၵေႃႈပဵၼ်မၢဝ်ႇၼႆၵေႃႈ ႁူႉဢမ်ႇၸႂ်ႈႁႃႉ သူၼႆႉ။ ယႃႇလႆႈလိုမ်းဝႃႈၸိူင်ႉၼၼ်ၼႃႇ။ ႁဵတ်းသင်သမ်ႉ ၶူဝ်ၶိၵ်ႉၶိၵ်ႉၶွၵ်ႉၶွၵ်ႉဝႃႈ။ ပဵၼ်ၸႂ်လႄႈ လုင်းလွႆၵမ်းၼႆႉ ၺႃးၶိုၼ်းဢဝ်မူတ်းလႄႈၵမ်းၼႆႉ။ ၺႃးႁၢင်ႈ ၺႃးႁၢင်ႈ ၺႃးမၢၵ်ႇၶိူဝ်တၢပ်ႇၼႃႈသေ ၵႃႈၺႃးမႄႈလႃႇလႄႈ ၵမ်းၼႆႉ ပဵၼ်ၸႂ်လႄႈ။ ဢၼ်မၼ်းဢဝ်မၢၵ်ႇၶိူဝ်တၢပ်ႇၼႃႈၼႃႇ လုင်းပႆႇတၼ်းယႅၵ်ႈလႄႈ တိူဝ်ႉၵႃႈၼင်ႇၵဝ်ႇ ပေႃးလုင်းယႅၵ်ႈၵႂႃႇၵေႃႈ မၼ်းတိုၼ်းဢၵဝ်ႇလႃႈၼႃႇ။ လုင်းလၢႆးမၼ်းသမ်ႉမၵ်းၼမ်ႉၽိတ်ႉၶွင်၊ လုင်းၶွင်မၼ်းသမ်ႉမၵ်းတႅင်ၽႃး၊ လုင်းလႃးသမ်ႉမၵ်းၽၵ်းၵၢတ်ႇၸွၵ်း၊ လုင်းသေႃးသမ်ႉမၵ်းၶႆႇမႅင်းမၼ်း၊ လုင်းလွႆၶမ်းမၵ်းမႅၵ်ႉလိူဝ်ပိူၼ်ႈ။ Hello, hello, one, two, three. Hello, one, two, three, ႁႃႈ ႁူၵ်း ၸဵတ်း ပႅတ်ႇ။ Hello, hello, ႁႃၽိုၼ်း သၢဝ်ဢွၼ်ႇၶၢႆၶဝ်ႈၽိုၼ်း။ Hello. ဢူဝ်ႈ လုင်းလွႆ ပေႃးလႆႈ ပေႃးလႆႈ ဢဝ်မႅၵ်ႉမႃးၼႆႉ မၼ်းလူဝ်ႇပဝ်ႇၸိုဝ်ႈ သဵင်ဢၼ်ၵူၼ်းမႃးလူႇမႃးတၢၼ်းၼႆႉ ၽူႈသၼိူဝ်ပွႆးၵေႃႈၵိုၼ်း ၵူၼ်းၵေႃႈၼမ်။ ၸႂ်ႈဢႃႈ ႁႃးလူဝ်း ႁႃးလူဝ်း တီႈမိူဝ်ႈၵႆႈထၢင်ႇမႅၵ်ႈပဵၼ်ၶႃၵႂၢမ်းၵႆႇလူင်ယဝ်ႉ ဢၢင်ႈဢဝ်သႂ်ႇသူပ်း ဢၢင်ႈဢဝ်သႂ်ႇသူပ်း တဵမ်ၵႆႈၼၼ်ႉ။ ႁႄႉ သူသွင်ၵေႃႉၼႆႉၵေႃႈ သူပ်းသူပႄႉမႃးၼမ်မႃးၼႆႉ မႅၵ်ႈလီဢမ်ႇလီၼႆၵေႃႈ ပိူၼ်ႈလူႇၸၢမ်းတူၺ်းဢွၼ်တၢင်း။ ႁႄႇလူဝ်း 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 ႁႃၽိူၼ်း ဝၼ်း ထူး သရီး ႁႄႇလူဝ်း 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 ႁိူဝ်ႉ ဢဝ်ဝႆႉလႃႈ ဢဝ်ဝႆႉလႃႈ ႁိူဝ်ႉ သူပ်းၼမ်ၼႃႇ သူၼႆႉ။ ၶိင်းလၢႆးသမ်ႉလၵ်းႁၵ်ႉၼၢင်းၶွင် ၼၢင်းၶွင်မိူဝ်းလၵ်းႁၵ်ႉၸၢႆးလီ ၸၢႆးလီပၢႆႈမိူဝ်းႁၵ်ႉသႅင်ၶမ်း လုင်းလွႆၶမ်းႁၵ်ႉမႅၵ်ႉမၼ်းလိူဝ်ပိူၼ်ႈ။ ႁႄႇလူဝ်း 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 1 2 3 4 5 6။ ဢူဝ်ႈ လုင်းလွႆ ႁႄႇလူဝ်း ႁႄႇလူဝ်း ဝႆႉၵမ်းလႂ်ၶႃႈ။ ႁဵတ်းသင်လႃႇ ဢေႈ။ ၶႃႈမီးၵႂၢမ်းၼႂ်းၸႂ်ဢႃႈ ၶႂ်ႈလၢတ်ႈၼႄလုင်းလွႆၼႃႇ။ လွင်ႈသင်လႃႇ လၢၼ်ၵေႃႈ ႁႄႇလူဝ်း ႁႄႇလူဝ်း။ ၵေႃႈဢၼ်လွင်ႈၶႃႈလၵ်ႉႁၵ်ႉၼၢင်းၶွင်ၼၼ်ႉၼႃႇ လုင်းလွႆဢမ်ႇႁူႉလႃႇ။ ဢေႃႈ ႁူႉ လၵ်ႉႁၵ်ႉၸဵမ်မိူဝ်ႈတၢင်းမႃးမိူဝ်ႈ။ ၵူၺ်းၼႃႇ ၼၢင်းၶွင်ဢမ်ႇႁၵ်ႉၶႃႈ လၵ်ႉႁၵ်ႉၸၢႆးယီႈဝႃႈ။ ၸိုင်သမ်ႉပဵၼ်ၼၼ်။ ၸၢႆးယီႈသမ်ႉဢမ်ႇႁၵ်ႉၼၢင်းၶွင် သမ်ႉပၢႆႈၵႂႃႇႁၵ်ႉသႅင်ၶမ်း။ ၶၢမ်ႇလီလႃႇၼႆ လုင်းလွႆဝႃႈ။ ဢလူဝ်း ၼၼ်ႉၼႃႇ ၼၼ်ႉၼႃႇ လုင်းၶႂ်ႈဝႃႈၼႆ ၵူၼ်းႁဝ်းၼႆႉ ပေႃးၵႂႃႇႁၵ်ႉဢၼ်မီးမၢၵ်ႇႁူဝ်ၸႂ် မီးၸိတ်ႉမီးၸႂ်ၼႆ ၶဝ်ၸၢင်ႈလိင်ႇၸၢင်ႈလႅၼ်ႁဝ်း လႃႇၼႆ။ ၼႆႉ မိူၼ်လုင်းၼႆႉ ႁၵ်ႉမႅၵ်ႉၼႆႉ မႅၵ်ႉၼႆႉ မီးမၢၵ်ႇႁူဝ်ၸႂ် မီးၼိူဝ်ႉမီးလိူတ်ႈၼႆႉ မၼ်းမေႃလိင်ႇမေႃလႅၼ်ႁဝ်း။ ပေႃးပိူၼ်ႈထၢမ်ဝႃႈ လုင်းလွႆတေႁၵ်ႉမႅၵ်ႉႁႃႉ တေႁၵ်ႉမေးႁႃႉၼႆတႄႉ ႁၵ်ႉမႅၵ်ႉလိူဝ်မေးႁဝ်းၼႆတႄႉ။ ႁႄႇလူဝ်း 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 ႁႄႇလူဝ်း။ ၽူႈႁိူင်းၶုပ်ႉၸႂ်လႆႈမေးမၼ်း မေးမၼ်းၶုပ်ႉၸႂ်လႆႈၸူႉၵၢဝ်ႇ ငူးႁဝ်ႇဝူၼ်ႉႁၼ်လႆႈတူဝ်ၶဵတ်ႇ ၼၢင်းပၼ်းဝူၼ်ႉႁၼ်လႆႈငိုၼ်းၶမ်း လုင်းလွႆၶမ်းၶုပ်ႉၸႂ်လႆႈမႅၵ်ႉမၼ်း။ ဢလူဝ်း ပဵၼ်သင်ၶႃႈလႃႇ လုင်းႁိူင်း ထူၺ်ႈၸႂ်လူင် ဝႃႈၼၼ် ၵႂၢႆးၶမ်ဢူင်လူင်။ သဵင်ထူၺ်ႈၸႂ်လုင်းၼႆႉ ပေႃးၶႂ်ႈၼႃႇလိူဝ်ၵႂၢႆးၶမ်ဢူင်ၵၼ်ၼႃႇ ၸဵပ်းၸႂ်ၼႃႇ ၼႆႉ။ လုင်းၼႆႉ ၵၼ်ႉၶုပ်ႉၸႂ်လႆႈမေးလုင်း မေးလုင်းသမ်ႉၶုပ်ႉၸႂ်လႆႈၸူႉၵဝ်ႇမၼ်းဝႃႈ ၸဵပ်းၸႂ်တႄႉ။ ၼႄႈ ၼႄႈ လုင်းႁိူင်း ၽႂ်ၶႂ်ႈဝႃႈ ဝႃႈလႃႇ ဢမ်ႇၶဝ်ႈၸႂ် မိူၼ်ၶႃႈၼၢင်းပၼ်းၼႆႉတႄႉ ၶမ်ႈဝႃးၼႆႉ ၼွၼ်းၽၼ်ႁၼ်လႆႈငိုၼ်းလႆႈၶမ်း ၵဵဝ်ႇတႄႉ ၵဵဝ်ႇဝႃႈၶႃႈၼႆႉတႄႉ။ ႁႄႇလူဝ်း ႁႄႇလူဝ်း ပူႇႁိူင်းၶႂ်ႈပဵၼ်သင်ပဵၼ် မေးၵဝ်ႇမၼ်းၶႂ်ႈပဵၼ်သင်ပဵၼ် ႁိူဝ်ႉ ၼၢင်းပၼ်းၼႆႉ ၶႂ်ႈၼွၼ်းၽၼ်ႁၼ်လႆႈငိုၼ်းၶမ်းၵေႃႈယဝ်ႉ လုင်းလွႆၼႆႉတႄႉ ၼွၼ်းၽၼ်ၶုပ်ႉၸႂ်လႆႈမႅၵ်ႉတႃႇသေႇဝႃႈ မႅၵ်ႉၼႆႉ လီႁၵ်ႉလီပိူၼ်ႈ။ ႁႄႇလူဝ်း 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 testing 1 2 3 1 1 2 3 ႁႄႇလူဝ်း ႁႄႇလူဝ်း။ လုင်းၸွႆႈ လၵ်ႉမေးၼွႆႉ မႃးသိူင်ႇ မႃးသိူင်ႇၼႂ်းႁိမ်းဝဵင်းပႃႇၵူၺ်ႈ။ လုင်းၵူၺ်ႈ လၵ်ႉမႅၵ်ႉသိူင်ႇလွႆၶမ်း လုင်းလွႆၶမ်း လၵ်ႉဢွၵ်ႇဢဝ်မႅၵ်ႉမၼ်း။ ၶဝ်မႃးယိၼ်းၶၢဝ်ႇယႂ်ႇၶၢဝ်ႇလူင်မိူဝ်ႈဝႃးႁိုဝ်။ ၶၢဝ်ႇသင်လႃႇဢေႈ။ ႁႃႉ ၶၢဝ်ႇလုင်းၸွႆႈ လၵ်ႉမေးၼွႆႉမႃးသိူင်ႇဢႃႈ။ ဢေႃႈ ဢၼ်မႃးသိူင်ႇတီႈႁိမ်းဝဵင်းပႃႇၵူၺ်ႈၼၼ်ႉ တေငိၼ်းဢဝ် ဢူဝ်ႈ ၶၢဝ်ႇယႂ်ႇၶၢဝ်ႇလူင်ၼၼ်ႉ။ ၼႄႈ လုင်းလွႆမႃးပုၼ်ႉၼႄႈ မၼ်းတေမႃးႁႃမႅင်းဢၼ်ႁဝ်းလၵ်ႉသိူင်ႇ ႁဝ်းမႃးၼၼ်ႉၼႄႈ။ သိူင်ႇဝႆႉ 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 ဢဝ်သိူင်ႇ ဢဝ်သိူင်ႇယဝ်ႉ။ သိူင်ႇဝႆႉ ပီႈပၼ်မႃးႁႃၼႆႉၵေႃႈ မၼ်းၼႆႉ ႁႄႇလူဝ်း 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 ထႅင်ႈၼၼ်ႉ ဢူဝ်ႈ ၶၼ်ယိၼ်းၼႃႇ။ ႁႄႇလူဝ်း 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 testing ၼႄႈ ႁႄႇလူဝ်း ဢဝ်ပေႃႈလၵ်ႉသိူင်ႇမၼ်းၵႂႃႇမႃးထႅင်ႈလႂ်ၼၼ်ႉ။ လုင်းလွႆၵေႃႈ ဢဝ်ႁႄႇလူဝ်း ႁႄႇလူဝ်း ၵႂႃႇလႆႈမႃးၼၼ်ႉ။ သူၶဝ်ၵေႃႈဝႃႈ သူၶဝ်လႅတ်းၼေႃႈ ႁူႉယူႇ သူၶဝ်တေဢဝ်မႅၵ်ႉလုင်းလွႆ တၵ်းသိူင်ႇဝႃႈၼႆ လုင်းလွႆႁူႉ။ မိူဝ်ႈလုင်းလွႆပႆႇမႃးၼႆႉ လုင်းလွႆလႅၼ်ႈၶဝ်ႈၼႂ်းၵၢတ်ႇသေ ၵႂႃႇလိူၵ်ႈမႅၵ်ႉမႃးၵေႃႈ သိုဝ်ႉမႃးၸွမ်းထူင်ၵေႃႈ မိူဝ်ႈလဵဝ်ၼႆႉ ပဵၼ်ၶွင်တူဝ်ၸဝ်ႈၵဝ်ႇဢေႃႈၼႃႇ။ လူဝ်ႇလႆႈ ႁႄႇလူဝ်း ႁႄႇလူဝ်း တင်းဝၼ်းတင်းၶိုၼ်းၼႃႇ ၵမ်းၼႆႉ ၽႂ်မႃးၸမ်လႄႈၼႆႉ။ ႁႄႇလူဝ်း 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 testing 1 2 3 ႁႄႇလူဝ်း ႁႄႇလူဝ်း ႁႄႇလူဝ်း။ လဝ်ႈ။ ပိူၼ်ႈဝႃႈလုင်းၼႆႉ ပဵၼ်ၵူၼ်းထဝ်ႈ ၵူၼ်းထဝ်ႈၼင်ႈတူဝ်လဵဝ် ၽဵဝ်ႈၶွၼ်ႈ ထိုင်မိူဝ်ႈၼွၼ်း သမ်ႉၶႂ်ႈၼွၼ်းဢူၼ်ႈဢူၼ်ႈ ထိုင်မိူဝ်ႈၼွၼ်း သမ်ႉၶႂ်ႈၼွၼ်းဢူၼ်ႈဢူၼ်ႈ ၼႂ်းၸႂ်လုင်းၼႆႉတႄႉ ၶႂ်ႈလႆႈယူႇ မေးၼုမ်ႇမေးလဝ်ႈ။ ပိူၼ်ႈဝႃႈလုင်းၼႆႉပဵၼ်ၵူၼ်းထဝ်ႈ ၵူၼ်းထဝ်ႈၼင်ႈတူဝ်ႁဵဝ်ႇၽဵဝ်ႈၶွၼ်ႈ ထိုင်မိူဝ်ႈၼွၼ်း သမ်ႉၶႂ်ႈၼွၼ်းဢူၼ်ႈဢူၼ်ႈ ထိုင်မိူဝ်ႈၼွၼ်း သမ်ႉၶႂ်ႈၼွၼ်းဢူၼ်ႈဢူၼ်ႈ ၼႂ်းၸႂ်လုင်းၼႆႉတႄႉ သမ်ႉၶႂ်ႈလႆႈယူႇ မေးၼုမ်ႇမေးလဝ်ႈ။ ၼႆႉ ယႃႇပေမႃးႁႃဝႃႈလႃႈ လုင်းလွႆထဝ်ႈ ပေႃးၼၼ်ၼႆ တိုၵ်ႉမႃးႁႃယွၼ်းႁၵ်ႉသၢဝ်ၼုမ်ႇတုတ်းၼုတ်း မိူၼ်ၶႃႈၼၢင်းၼႆႉဝႃႈႁႃႉ။ ထဝ်ႈၼင်ပေႃးႁဵဝ်ႇ ၶဵဝ်ႈပေႃးၶွၼ်ႈ ဢမ်ႇၸႂ်ႈႁႃႉ ဢမ်ႇဢၢႆပိူၼ်ႈႁႃႉ။ ဢလူဝ်း ယႃႇပေဝႃႈၼၼ်လႄႈ မိူၼ်လုင်းၼႆႉ ၼင်တူဝ်ႁဵဝ်ႇၶဵဝ်ႈၶွၼ်ႈသေတႃႉၵေႃႈ ၽွင်းမိူဝ်ႈၼွၼ်း သမ်ႉၶႂ်ႈၼွၼ်းဢုၼ်ႇဢုၼ်ႇ ၼင်ႇၵဝ်ႇ လၢၼ်ၵေႃႈ လၢၼ်ၵေႃႈ ပဵၼ်ႁိုဝ်ၼႆၵေႃႈ ၸၢတ်ႈၼႆႉတႄႉ ၼင်ႇႁိုဝ်တေလႆႈမေးၼုမ်ႇမေးလဝ်ႈၼႆ လုင်းတေၶတ်းၸႂ်ယူႇၵူၺ်း လၢၼ်ဢိူၺ် လၢၼ်ဢိူၺ်။ ၼႄႇ လုင်းလွႆ ထဝ်ႈမွၵ်ႈၵႃႈလုင်းလွႆၼႆႉတႄႉ ၸၢတ်ႈၼႆႉတႄႉ ပေႃးဢမ်ႇမီးလူတ်ႉမီးၵႃး ဢမ်ႇမီးငိုၼ်းမီးၶမ်းၼႆတႄႉ ယႃႇပေမႃးထၢင်ႇလႃႈ ယႃႇထၢင်ႇလႃႈ ယႃႇထၢင်ႇ။ ဝႃႈတႄႉႁႃႉ ပေႃးၼႆတႄႉ လီယဝ်ႉ ဝၼ်းၼိုင်ႈ လုင်းလွႆတေၵႂႃႇႁႃငိုၼ်းႁႃတွင်းသေလႄႈ ဢဝ်မႃးလေႃႇၵွင်း ဢဝ်ၼၢင်းသၢဝ်ႁဵတ်းမေးၼွႆႉမေးၼၢင်းၵၼ် ပႂ်ႉတူၺ်းၵၼ်လႄႈ။ ၵူၼ်းထဝ်ႈၵေႃႈမီးမၢၵ်ႇႁူဝ်ၸႂ် လွင်ႈၸႂ်ဝႆႉ ၽႂ်ဢမ်ႇၶိုတ်းၵူၼ်းထဝ်ႈ ၵူၼ်းထဝ်ႈႁၢင်ႈထဝ်ႈၸႂ်ဢမ်ႇထဝ်ႈ ၼႆယဝ်ႉ ပိူၼ်ႈၸင်ႇႁွင်ႉၵူၼ်းထဝ်ႈ။ ဢူဝ်း လုင်းလွႆ လုင်းလွႆ ထဝ်ႈပေႃးၶၼ်ၼႆႉ ၶႂ်ႈဢဝ်သၢဝ်ၼွႆႉသၢဝ်ၼၢင်းမႃးႁဵတ်းမေးဝႃႈ။ ဢူဝ်း မီးဢဵၼ်မီးႁႅင်းႁင် ၸွင်ႇတေပဵင်းၸႂ်ပိူၼ်ႈႁိုဝ်ၼၼ်ႉ ၸွင်ႇပိူၼ်ႈတေၽွမ်ႉၸႂ်ၼၼ်ႉၼၼ်ႉ။ လၢၼ်ယႃႇပေထၢင်ႇလဵၵ်ႉလုင်း ပေႃးထၢၼ်ႇၼႆႉလႄႈ။ ၵူၼ်းထဝ်ႈသေတႃႉၵေႃႈ မီးမၢၵ်ႇႁူဝ်ၸႂ်ယူႇၵူၺ်း လၢၼ်ဢိူၺ်။ လွင်ႈဢဵၼ်ႁႅင်းၵေႃႈ တိုၵ်ႉတဵမ်ထူၼ်ႈယူႇ၊ လွင်ႈၸႂ်ဝႆးၵေႃႈ တိုၵ်ႉၵိုတ်းလိုၵ်ႉဢွၼ်ႇယူႇ၊ ၵေႃႈယႃႇမႆႈၸႂ်သင်ၼၼ်ႉတႄႉ။ ၼႆႉ ၸွင်ႇယၢမ်ႈငိၼ်းၼႆလႃႇ ၼႃႇ၊ ဝူဝ်းထဝ်ႈမၵ်ႉယိူဝ်ႇၼုမ်ႇ ဢၼ်ဝႃႈပဵၼ်လုင်းၼႆႉ လၢၼ်ၼိုင်ႈထဝ်ႈၼိုင်ႈမၼ်းၼိုင်ႈလၼ်းၵၼ်ဝႃႈ လၢၼ်ၼိုင်ႈႁူႉၼႄႇ။ ႁေႃႈ ႁေႃႈ ဢၼ်ပိူၼ်ႈဝႃႈၵႃႈ မၢၵ်ႇဢုၼ်မၢၵ်ႇပၢဝ်ႉ ယိင်ႈၵႄႇ ယိင်ႈထဝ်ႈ ယိင်ႈမၼ်း မၼ်း ၼၼ်ႉၼႃႇ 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 ၼိုင်ႈထဝ်ႈၼိုင်ႈမၼ်းၼႃႇ ၼၼ်ႉၼႃႇ ၼၼ်ႉၼႃႇ။ လၢၼ်ပူႇလွႆ ၶွႆႈပူႇလွႆ လႅတ်းဢဝ်မေး ဢဝ်မေး သမ်ႉဢမ်ႇႁၼ်မိူဝ်းလႆႈ ၵွပ်ႈမႆႈၸႂ်လႄႈ လႅတ်းၵႂႃႇတၢမ်းထိုင်ႁိူၼ်း ႁွတ်ႈထိုင်ႁိူၼ်း ၶွင်လီမိူင်းၵူၼ်း လၢၼ်ၸွင်ႇလၢတ်ႈၸိူင်ႉၼႆ။ လၢၼ်လုင်းၼႆႉ မိူဝ်ႈလုင်းတေဢဝ်မေးၼွႆႉမေးၼၢင်းမၼ်း သမ်ႉဝႃႈ ယႃႇပေဢဝ် ယႃႇပေဢဝ်ဢႃႈ။ မိူဝ်ႈလဵဝ်ၼႆႉ ပဵၼ်ႁိုဝ်ၵေႃႈ လုင်းပတ်ႉဢဝ်လႆႈမေးဢွၼ်ႇမေးၼၢင်းၼႆ မၼ်းသမ်ႉၵေႃႈ ႁႃလႆႈမေးၵေႃႉႁႄ ၽိူင်လႆႈမေးဢဝ်သမ်ႉ ႁႅင်းႁၢႆသႅပ်ႇလူင်းၵႂႃႇ ပေႃးမၼ်းၼႄၼႃႈၼႄတႃတီႈႁိူၼ်းၼႆႉႁႃႉ။ မၼ်းပဵၼ်သင်တႄႉၵေႃႈ တေၵႂႃႇထၢမ်မၼ်းတူၺ်းၵွၼ်ႇ။ ဢေႈ လၢၼ်ဢိူၺ်လၢၼ် ႁႅမ်ဢွၵ်ႇႁိူၼ်းလႃႇ။ ႁႅမ်မႃးၸူးလုင်းလွႆလႃႇၼႆႉ။ မႃး မႃး လုင်းလွႆ မႃးၼင်ႈၵၼ်ၼႃႇ။ ၼႆႉ လုင်းလွႆၶႂ်ႈထၢမ် ၸဵမ်မိူဝ်ႈလုင်းလွႆ ဢဝ်မေးဢဝ်ၼႆ ၸၢႆးၵေႃႈသမ်ႉဢဝ်မေးဢဝ် ၽိူဝ်ႇၸၢႆးဢဝ်မေးဢဝ်ၼႆ ႁႅမ်ဢွၵ်ႇႁိူၼ်းမႃးလႃႇ လုင်းလွႆမႆႈၸႂ်မႃးထၢမ်မိူဝ်ႈၼႆႉႁႅင်း။ ဢူဝ်း လုင်းလွႆႁူႉဢႃႈ။ ဝႃႈတၢင်းၶႃႈဢမ်ႇႁူႉၼႃႇ။ ဢိူဝ်ႈ ၸွင်ႇသင်။ ဢဝ်မေး ယိၼ်းလုင်းလွႆဝႃႈ ဢဝ်မေးပဵၼ်ႁိုဝ်ၼႆၵႃႈ။ မိူဝ်ႈလဵဝ်ပဵၼ်ႁိုဝ်။ ၶႃႈဢဝ်ၸွင်ႇႁူႉ။ ဢူဝ်ႈ ၶွင်လီမိူင်းၵူၼ်းၼႆႉ မၼ်းယူႇၼႆၼႄႇ လုင်းလွႆဝႃႈ။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ၶွင်လီမိူင်းၵူၼ်း ၶွင်လီလႆႈမေးမႃးၼႆႉ မၼ်းမီးတီႈလႂ်ဢဝ် လၢၼ်ဢိူၺ်း။ ၵွပ်ႈၼႆလႄႈ လုင်းထဝ်ႈၼႆႉၵေႃႈ ပေႃးဝႃႈလႆႈမေးၼုမ်ႇၼႆၵေႃႈ တူဝ်ၸႂ်ၵေႃႈၼုမ်ႇၶိုၼ်းၼႃႇ။ ၵွပ်ႈၼႆလႄႈ လုင်းတႃႉၶႂ်ႈဝႃႈ ၵူၼ်းထဝ်ႈၽူႈလႂ်ၽႂ် ဢမ်ႇဝႃႈယႃႇပေၸႂ်လဵၵ်ႉ ပေႃးၶႂ်ႈၸႂ်ၼုမ်ႇၶိုၼ်းၼႆတႄႉ လူဝ်ႇႁႃသၢဝ်ၼုမ်ႇဢုတ်းတုတ်း ၶႅပ်ႇၶၢင်ႈၸွမ်းၵမ်းလဵဝ် ဢိူဝ်ႈ ၼႃႈထွမ်ႇၵၼ်ၼႄႇၼႃႇ။ ၽႂ်ၽႂ်ၵေႃႈ ယႃႇပေၵူဝ်မေး၊ ၵူၼ်းၵူဝ်မေးၼႆႉ ပဵၼ်ၵူၼ်းပႅတ်ႈလၢႆ၊ ၵူၼ်းၸၢႆးငၢၼ်းၼႆႉ ဢမ်ႇလူဝ်ႇၵူဝ်မေး။ ၽႂ်ၽႂ်ၵေႃႈ ယႃႇပေၵူဝ်မေး၊ ၵူၼ်းၵူဝ်မေးၼႆႉ ပဵၼ်ၵူၼ်းပႅတ်ႈလၢႆ၊ ၵူၼ်းၸၢႆးငၢၼ်းၼႆႉ ဢမ်ႇလူဝ်ႇၵူဝ်မေး။ လုင်းလွႆ။ လႆႈငိၼ်းပိူၼ်ႈဝႃႈ လုင်းလွႆဢမ်ႇၵူဝ်မေးၼႆ တႄႉတႄႉဝႃႈၼႆ။ တေလႆႈဝႃႈဢိူဝ်ႈလႃႇၼႃႇ။ လုင်းလွႆၼႆႉ မီးယႃႈယႃလီၶႃႈယဝ်ႉ။ မႃးၼင်ႇၵဝ်ႇလႃႇၼႃႇၵေႃႈ။ ၶႃႈႁၼ်ပိူၼ်ႈၼႆႉၼႃႇ ပေႃးဢဝ်မေးၼႆ ၵေႃႉလႂ်ၵေႃႉၼၼ်ႉၼႃႇ ၵူဝ်မေးၶဝ်ၼႃႇ၊ ၶဝ်ႁဵတ်းၵဵင်ႈဝႃႈ ၶဝ်ႁၵ်ႉၼႃႇ ၼႆၵၼ်ဝႃႈ။ ဢၼ်ၼၼ်ႉ မၼ်းပဵၼ်ၵူၼ်းၸၢႆးပႅတ်ႈလၢႆလႄႈ ၵူဝ်မေးၵၼ်ၼင်ႇၵဝ်ႇၼေႃႈ။ မိူၼ်လုင်းၼႆႉတႄႉ လွင်ႈမေးၼႆႉ ဝႆႉၵႆၵႆလႄႈ ဢမ်ႇလူဝ်ႇၵူဝ်။ မေးၼႆႉ မီးၽႃႇတႂ်ႈတိၼ်မိုဝ်းလုင်းၵူၺ်းဢေႃႈ၊ မၼ်းဢမ်ႇလူဝ်ႇၵူဝ်မေး။ မိူၼ်လုင်းၼႆႉ ဢမ်ႇတွၼ်ႉၵူဝ်မေး၊ လုၵ်ႈၸဝ်ႈၵၢင်ၼႆႉ တေႃႇထိုင်ႁူဝ်ၶမ်ႈ၊ ၵူၼ်းၸၢႆးငၢၼ်းၼႆႉ ဢမ်ႇလူဝ်ႇၵူဝ်မေး။ မိူၼ်လုင်းၼႆႉ ဢမ်ႇတွၼ်ႉၵူဝ်မေး၊ လုၵ်ႈၸဝ်ႈၵၢင်ၼႆႉ တေႃႇထိုင်ႁူဝ်ၶမ်ႈ၊ ၵူၼ်းၸၢႆးငၢၼ်းၼႆႉ ဢမ်ႇလူဝ်ႇၵူဝ်မေး။ ယႃႇၵူဝ် ယႃႇၵူဝ်ၼႃႇ။ လုင်းလွႆ။ မိူဝ်ႈၵႆႈၶႃႈငိၼ်းလုင်းလွႆဝႃႈ ၵူဝ်မေးၼႆႉ မီးၶဵင်ႇမီးယၢမ်းမၼ်းၼႆၶႃႈ။ ၼၼ်ႉၼေႃႈ။ ဢိူဝ်ႈ မၼ်းပဵၼ်ႁိုဝ်ၶႃႈၼၼ်ႉ သၢင်ႈလၢင်ႉၼႄလၢၼ်ဢိတ်းၶႃႈလူး။ ၼႆႉလၢၼ်ဢိူၺ်း လွင်ႈၵူဝ်မေးဝႃႈၼႆႉ လႃႈလီႈၵူဝ် ၵူႈၶၢဝ်းယၢမ်းၵေႃႈ မၼ်းပႆႇလႆႈ၊ လႃႈလီႈပၼ်ၼႃႈလီၶဝ်ၵေႃႈ ပႆႇလႆႈၼႃႇ။ မၼ်းမီးၶိင်ႇမီးယၢမ်းမၼ်းဢိူဝ်ႈ။ ပေႃးဝႃႈ လႃႈလီႈပၼ်ၼႃႈလီၶဝ်ၼႆႉ ၵမ်းၶိုၼ်ႈယဵပ်ႇႁူဝ်ၵၼ်ၼႃႇ။ သူဢႃႈ သူ ပေႃႈသူဢႃႈ။ သင်လႃႇ။ ၼႆႉ မႃးသၵ်ႉသိူဝ်ႈႁဝ်းၽိုၼ်လူးၼႆႉ။ ဢေႃႈ ဝႃႈသင်ၵေႃႈ။ သၵ်ႉသိူဝ်ႈႁဝ်းၽိုၼ်လူး ႁဝ်းဢမ်ႇတၼ်း။ ဢေႃႈ မေးသမ်ႉႁတ်းမႃးၸႂ်ႉၽူဝ်ၵၼ်ၼႃႇၼႆႉ ၵမ်းၼႆႉ ယၢမ်းမီးပိူၼ်ႈၼႆႉ လၢတ်ႈၶိုၼ်းၼေႃႈ။ ဢေႃႈၶႃႈ ဢေႃႈၶႃႈ ပီႈပေႃးႁိုတ်းႁႅင်းၶႃႈ ၵူဝ်ၶႃႈ ပီႈသၵ်ႉၵူၺ်းၶႃႈ။ ဢိူဝ်ႈ ၼႆႉၼႃႇလၢၼ် ယိၼ်းလီ ဢမ်ႇလူဝ်ႇၵူဝ်မေးၼႆႉ။ ၶႂ်ႈၸႂ်ႉဝႆႉတႄႉ ဢူဝ်ႈ လုင်းလွႆ။ ႁေး ၼႆႉ ၵူဝ်မေးဢၼ်ဝႃႈ မၼ်းမီးၶိင်ႇမီးယၢမ်းမၼ်းၼႆႉ လၢၼ်ဢိူၺ်း၊ ဝၼ်းၼိုင်ႈမႃး လၢၼ်တေႁူႉ လၢၼ်တေႁူႉ လၢၼ်တေႁူႉ။ ဢေႃႈ။ ၽူႈလွႆၵူဝ်မေး တႆးတေဢမ်ႇယုမ်ႇ ၽိူဝ်ႇထိုင်တၢႆသေ တႆးမေးမႃးၼႆႉ လွင်ႈဢၼ်ၵူဝ်မေး တႆးတေႁူႉတူဝ်ယဝ်ႉ။ ၽူႈလွႆၵူဝ်မေး တႆးတေဢမ်ႇယုမ်ႇ ၽိူဝ်ႇထိုင်တၢႆသေ တႆးမေးမႃးၼႆႉ လွင်ႈဢၼ်ၵူဝ်မေး တႆးတေႁူႉတူဝ်ယဝ်ႉ။ ဝႃႈႁိုဝ်လႃႇ ၸၢႆးသေႇဢိူၺ်း၊ လွင်ႈၵူဝ်မေးဢၼ်ဝႃႈၼႆႉ မၼ်းမီးၶိင်ႇမီးယၢမ်းမၼ်း ဝႃႈၼႆ မိူၼ်ၼင်ႇလုင်းလၢတ်ႈၼႆႉ ၸၢႆးသေႇပွင်ႇၸႂ်ဢဝ် မိူဝ်ႈလဵဝ်ၼႆႉ။ ဢူဝ်ႈ ပွင်ႇၸႂ်လီၼႃႇၶႃႈလုင်းဢိူၺ်း။ မၼ်းမိူၼ်ၼင်ႇလုင်းလၢတ်ႈၼၼ်ႉတႄႉ မေးၼႆႉၼႃႇ ၵၢင်ဝၼ်းၼႆႉ ႁဝ်းတိုၼ်းလူဝ်ႇၵူဝ်ၶဝ်ၼေႃႈ။ ဢိူဝ်ႈ ပေႃးလႅတ်ႇတိတူၵ်း ႁူဝ်ၶႂ်ႈၶမ်ႈ ႁူဝ်ၶမ်ႈမႃးဢိတ်းၼႆႉ ဢိူဝ်ႈ လူဝ်ႇၵူဝ်ၶဝ်တႄႉၼေႃႈ။ ၼၼ်ႉၼႃႇ ၼၼ်ႉၼႃႇ လၢၼ်ဢိူၺ်း၊ မၢင်ၵေႃႉၼႆႉ ပႆႇပွင်ႇၸႂ်ဝႃႈ မီးၶိင်ႇမီးယၢမ်းၵူဝ်မေးဝႃႈ မၢင်ၵေႃႉပႆႇပွင်ႇၸႂ်။ ပေႃးၶဝ်လႆႈငိၼ်းသဵင်ၵႂၢမ်းလုင်းၶဝ်လၢတ်ႈၵႂႃႇၼႆ ၶဝ်တေဝူၼ်ႉသေၵေႃႈ ၶဝ်တေပွင်ႇၸႂ် ဢိူဝ်ႈ လၢၼ်ၸိူင်ႉၼႆ။ လူင်းၶႂ်ႈဝႃႈ လွင်ႈဢမ်ႇၵူဝ်မေးၼႆႉ မၼ်းမီးၶိင်ႇမီးယၢမ်းမၼ်းဢေႃႈ။ ၵၢင်ၼႂ်ၸဝ်ႉ တေႃႇထိုင်ၶမ်ႈၼႆႉ ႁဝ်းဢမ်ႇလူဝ်ႇၵူဝ် ပေႃးတေၶမ်ႈ ပေႃးတေလိုၵ်ႉ ပေႃးတေၶဝ်ႈၼႂ်သုတ်း မၼ်းပဵၼ်သိင်ႇႁဝ်းၵူဝ် မိူဝ်ႈၼၼ်ႉတႄႉ ဢမ်ႇၵူဝ်လႆႈၼႃႇ။ လုင်းလွႆ ထိုင်ၶိင်ႇၵူဝ်မေးမႃးၶဝ်ၼႃႇ။ ၵမ်းၼူၺ်ႇ ၸွင်ႇပႃးထိုင်ပႆႇမႃးထိုင်ၼႆ ၵမ်းၼူၺ်ႇ တူၺ်းၶၢဝ်းမၼ်းၵမ်းၵွၼ်ႇ။ ၸိူင်ႉၼႆ ပေႃႈသူ မႃးၼႆၵမ်းလူး။ သင်လႃႇသူ။ ၼႆႉ မႃးတၵ်းၼမ်ႉႁဝ်းဢၢပ်ႇၵမ်းလူး။ ယင်းသူၼႆႉ ႁဵတ်းၵူႈဝၼ်းၵူႈဝၼ်း ဢဝ်သူလိုမ်းမႃးႁႃႉၼႆႁႃႉ။ ထိုင်ၶိင်ႇယဝ်ႉလုင်း။ ၸႂ်ႈလႃႈ ထိုင်ၶိင်ႇ ၽွင်းယၢမ်းၵူဝ်မေးၼႆႉ။ မႃးလူး မႃးၼႆလူး မႃးဝႆးလူး။ မႃး မႃး ဢဝ်သူမႃး မိူဝ်းၵွၼ်ႇၼႃႇ လၢၼ်ၼႆႉ ထိုင်ၶိင်ႇၵူဝ်မေးၼႆႉ မိူဝ်းၼႃႇ။ ၼႂ်းမိူဝ်ႈၵႆႈၼႆႉ သူၵႂႃႇဝၢင်းႁဝ်းၼႆႉႁႃႉ သူၵူဝ်မေးၼႆႉၼႆႉႁႃႉ သူၵႂႃႇၶၢႆၸိုဝ်ႈႁဝ်းၼႆႉႁႃႉ မႃးႁိုဝ်ၵေႃႈ ၵူဝ်မေးထႅင်ႈႁႃႉ ၵမ်းၼႆႉ ႁႃႉ မႃးၼႆလူး ဝိၼ်ႁူသူလူး မႃး တၵ်းဝႆးဝႆးလူး။ ဢႃႇလႃႇ လွႆးလွႆးလႄႈ သူၼႆႉၵေႃႈ ႁဝ်းၵူဝ်သူယဝ်ႉ ၶိင်ႇၼႆႉ ၶမ်ႈၵေႃႈၶမ်ႈ လိုၵ်ႉၵေႃႈတေလိုၵ်ႉမႃးၼႆႉ ဢႃႇ လူဝ်ႇလူဝ်ႇလႆႈၵူဝ် လိမ်ႇလွႆးလွႆးလူး ဢႃႇလႃႇ။ ဢၢပ်ႇၶၼ်မႃးတႄႉ ပိူၼ်ႈၸွမ်းႁၼ် ဢၢပ်ႇၵမ်ႇမႃးသမ်ႉ ၽႂ်ဢမ်ႇႁၼ် ၵိၼ်ၶႃႈႁဝ်းၼႆႉယူႇ ၵိၼ်ၶႃႈႁဝ်းၼႆႉယူႇ။ မိူဝ်ႈၼႆႉလႆႈမႃးႁၼ် ၽဝ်ႇၼုမ်ႇဢွၼ်ႇၵေႃႉၼိုင်ႈ ၼင်ႈႁႆႈယူႇၵေႃႉလဵဝ် ဢမ်ႇမီးၵေႃႉယူႇ ဢမ်ႇမီးၵေႃႉယူႇ လုင်းလွႆၼႅတ်ႈမိူဝ်းထၢမ်။ ဢူၺ်း ဢူၺ်း သၢဝ်ဢွၼ်ႇၵေႃႉၼိုင်ႈ သမ်ႉမႃးၼင်ႈႁႆႈၵၼ်ၼႆ ႁဵတ်းသင်ၼႆ။ ပေႃးပဵၼ်ၼႆတႄႉ လုင်းလွႆၵၢမ်ႇလီယဝ်ႉၵႂႃႇ။ ၵူၼ်းဢၼ်ဝႃႈၼႆႉ ပဵၼ်ၼႆဢႃႈ၊ ၵူၼ်းႁၢပ်ႇၵၢမ်ႇမႃးၼႆႉ ပိူၼ်ႈဢမ်ႇႁၼ်။ ၽိူဝ်ႇလႄႈ လုင်းလွႆၵေႃႈလူဝ်ႇၵေႃႉ၊ မၼ်းၵေႃႈလူဝ်ႇၵေႃႉသေလႄႈ ႁႆႈယူႇ။ လုင်းလွႆတေၶဝ်ႈမိူဝ်းထၢမ်ပိူၼ်ႈ ၼွင်ႉဢိူၺ် ပီႈၼွင်ႉဢိူၺ် ၼွင်ႉၸႂ်လဵၵ်ႉသင်လႄႈ ႁႆႈယူႇလႃႇ။ ၼွင်ႉလူဝ်ႇၵေႃႉႁႃႉ။ ပေႃးလူဝ်ႇၵေႃႉၵေႃႈ လုင်းလွႆမီးယူႇလူး။ ယႃႇၸႂ်လဵၵ်ႉ ယႃႇၸႂ်လဵၵ်ႉ။ မႃး မႃး ၼႆႉ ႁဝ်းမိူဝ်းဢွၼ်ၵၼ်လႄႇၼႂ်းပွႆးၼႆႉ မႃးၼႃႈ။ ယႃႇၸႂ်လဵၵ်ႉ လုင်းလွႆတေဢွၼ်မိူဝ်းၵႂႃႇ လုင်းလွႆတေဢွၼ်မိူဝ်းၵႂႃႇ။ မႃး မႃး ယႃႇၸႂ်လဵၵ်ႉ ယႃႇၸႂ်လဵၵ်ႉ။ ထၢင်ႇဝႃႈၼၢင်းတေမီးတၢင်းၸိူဝ်း လုင်းလွႆၸွင်ႇဢွၼ်မိူဝ်း ၶဝ်ႈပွႆးၶဝ်ႈလၢမ်း ႁွင်ႉၵႂၢမ်းၼႄ ၼႆၵေႃႈသမ်ႉပႆႇၸႂ်ႈ မၼ်းၵေႃႈသမ်ႉၵုမ်ႇႁႆႈ လႆႈဢၢႆပိူၼ်ႈတင်းၼမ်။ ႁိူဝ်ႈ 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 ႁဵတ်းသင် သမ်ႉႁႆႈယူႇထႅင်ႈၼႃႇ ၼၢင်း၊ သမ်ႉႁႆႈၵၢင်ၵႄႈၵူၼ်းလမ်ၸိူင်ႉၼႆ ဢၢႆပိူၼ်ႈဢိူဝ်ႈ။ ထၢင်ႇဝႃႈၼွင်ႉလူဝ်ႇၵေႃႉၵေႃႈ လုင်းလွႆပေႃးပဵၼ်ၵေႃႉယဝ်ႉၼႃႇ။ ပေႃးဢွၼ်လဵၼ်ႈၼႂ်းပွႆးဢမ်ႇၵႃး ပေႃးႁဵတ်းၵႂၢမ်းၼႄဝႃႈ သမ်ႉဝႃႈပႆႇတဵတ်ႇႁႆႈၸိူင်ႉၼႆ ႁဵတ်းသင်သမ်ႉပဵၼ်လႆႈယူႇလႃႇ။ ပေႃးၼႆၵေႃႈ တွင်ႉမႆႈယူႇ။ မႃးလႄႈ ပေႃးၼႆၵေႃႈ လုင်းလွႆတေဢွၼ်မိူဝ်းၵိၼ်တၢင်းၵိၼ်ၼႂ်းပွႆးလႄႈ ပေႃးၼႆ မႃး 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 ၼွင်ႉဢိူၺ်း မႃး။ ပေႃးဢမ်ႇၼၼ် တွင်ႉမႆႈယူႇ ဢွၼ်ၼၢင်းမိူဝ်းၵိၼ်ၶဝ်ႈပုၵ်းၵီႇ ၶႃႈၵႆႇၵီႇ ၵပ်းၶဝ်ႈသွႆး ဢွၼ်လႄႇထႅင်ႈၼႂ်းပွႆး လႄႇယဝ်ႉတေႁႂ်ႈမိူဝ်း ၼႆၵေႃႈသမ်ႉပႆႇၸႂ်ႈ ႁႆႈၵၢင်ၵႄႈၵူၼ်းၼမ်။ ဢၢႆႈ သမ်ႉႁႆႈဢၼ်ထႅင်ႈ သဵင်ႁႆႈသမ်ႉႁႅင်းမႃး တိၵ်းတိၵ်းၸိူင်ႉၼႆ။ တႄႉတႄႉၼႃႇ တႄႉတႄႉ ဢၢႆပိူၼ်ႈဢိူဝ်ႈ။ ထၢင်ႇဝႃႈတွင်ႉမႆႈၼႆ ပေႃးၵႂႃႇလဵင်ႉၶဝ်ႈပုၵ်းၵီႇ ၶႃၵႆႇၸီႇၵပ်းၶဝ်ႈသွႆးၵေႃႈ ပေႃးၵိၼ်ၼမ်ႉၸႂ်ႁႃႉ။ ၸႂ်ႈပွၵ်ႈၶိုၼ်းႁိူၼ်းၵေႃႈ သမ်ႉပႆႇၶႂ်ႈပွၵ်ႈ သမ်ႉႁႆႈယူႇၸိူင်ႉၼႆ တီႈႁိုဝ်လႃႇ ပေႃးၼႆၵေႃႈ။ ဢေႃႈ ပေႃးၼႆ ၼွင်ႉပႆႇၶႂ်ႈပွၵ်ႈမိူဝ်းႁိူၼ်းၼႆ ပေႃးၼႆ လုင်းလွႆတေဢွၼ်ၼွင်ႉၵႂႃႇၼွၼ်းသေတီႈတီႈၵွၼ်ႇၼေႃႈ။ ပေႃးၼႆၵေႃႈ ႁဵတ်းၼႆလႄႈ ပေႃးၼွင်ႉပႆႇၶႂ်ႈပွၵ်ႈမိူဝ်းႁိူၼ်းၼႆၵေႃႈ ၼွင်ႉလႄႈလုင်းလွႆ ၶိုၼ်းၼႆႉ ႁဝ်းလူဝ်ႇၵႂႃႇၼွၼ်းတီႈႁေႃတႄႇၵႂႃႇၼေႃႈ။ ပေႃးၼႆၵေႃႈ မႃးလႄႈ ပေႃးၼႆၵေႃႈ မႃး မႃး မႃး။ ၸဝ်ႈပီႈၼၢင်းပွၵ်ႈႁိူၼ်း ၼၢင်းသမ်ႉၶွၼ်ႈႁူဝ်ဝႃႈ ပႆႇၶႂ်ႈပွၵ်ႈႁိူၼ်းလင် တေႁဵတ်းၸိူင်ႉႁိုဝ်လႃႇ။ ႁွင်ႉၵႂႃႇၼွၼ်းလူင်းလႅမ်း ထိုင်မိူင်းလႅင်းမႃးၵေႃႈ ၼင်ႈႁႆႈယူႇ ၸႂ်လဵၵ်ႉၵွပ်ႈသင်လႃႇ လုင်းလွႆၼႅတ်ႈမိူဝ်းထၢမ်။ ယိင်း မိုင်းပႆႇလႅင်းလီႁႅင်း သမ်ႉၼင်ႈႁႆႈယူႇထႅင်ႈလႃႇၼႆႉ။ ၶမ်ႈဝႃးၵေႃႈ ႁႆႈ ႁႆႈ ႁႆႈၼႆႉ ပေႃးသုတ်းပွႆး။ ထၢင်ႇဝႃႈ တွင်ႉမႆႈၵေႃႈ ပေႃးၵႂႃႇလဵင်ႉၶဝ်ႈသွႆးယဝ်ႉ။ ၶမ်ႈဝႃးၵေႃႈ ဢွၼ်ၵၼ်မႃးၼွၼ်းႁေႃတႄႇၸွမ်းၵၼ်ယဝ်ႉ။ ပႆႇမီးတၢင်းသိူဝ်း သမ်ႉမႃးၼင်ႈႁႆႈယူႇၼႆႉ။ ၼႆႉ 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 ယိင်းဢိူၺ်း လၢတ်ႈၼႄလုင်းသိုဝ်ႈသိုဝ်ႈလူး။ ယိင်းမီးတၢင်းယၢပ်ႇၽိုတ်ႇၸိူဝ်းၼႆႉၵေႃႈ လၢတ်ႈၼႄလုင်းသိုဝ်ႈသိုဝ်ႈ။ ပေႃးပုၼ်ႈတႃႇယိင်းၼႆႉတႄႉ လုင်းတေဢဝ်သၢၵ်ႈလုင်းၼႆႉ လႅၵ်ႈပၼ်ၵၼ်ၼႃႇ။ လုင်းတေဢဝ်သၢၵ်ႈလုင်းၼႆႉ လႅၵ်ႈပၼ်ၵၼ်ၼႃႇ ယိင်း။ လၢတ်ႈသိုဝ်ႈသိုဝ်ႈလူး။ ယိင်းမီးလွင်ႈတၢင်းယၢပ်ႇၽိုတ်ႇၸိူဝ်း လၢတ်ႈလုင်းလူး။ ဢေႃႈ မိူဝ်ႈဝႃးၼွင်ႉၵႂႃႇၵူတ်ႇႁူင်းယႃၶႃႈဢေႃႈ၊ ၼွင်ႉဢမ်ႇယူႇလီလႄႈ။ ႁႃး မိူဝ်ႈဝႃးၼွင်ႉဢမ်ႇယူႇလီလႄႈ ၵႂႃႇၵူတ်ႇႁူင်းယႃ၊ မေႃယႃၶဝ်ဝႃႈသင်လႃႇ ယိင်းဝႃႈသင်လႃႇ။ ဢေႃႈ မေႃယႃၶဝ်မွၵ်ႇဝႃႈ ၼွင်ႉလႆႈၸပ်းယေႃးၵႃႇဢဵတ်ႇယဝ်ႉၼႆၶႃႈဢေႃႈ။ ႁႃး ၼွင်ႉၸပ်းယေႃးၵႃႇဢဵတ်ႇယဝ်ႉၼႆႁႃႉ။ ဢေႃႈၶႃႈ။ တၢႆလႃႈ တၢႆလႃႈ တၢႆလႃႈ၊ ယေႃးၵႃႇဢဵတ်ႇၸပ်းၼႂ်းတူဝ် တိုၵ်ႉဢမ်ႇမႃးလၢတ်ႈမိူဝ်ႈလဵဝ်ၵူၺ်းႁႃႉၼႆႉ။ ႁဵတ်းသင်ဢမ်ႇလၢတ်ႈၸဵမ်မိူဝ်ႈဝႃးလႃႇ။ ပေႃးလၢတ်ႈၸဵမ်မိူဝ်ႈဝႃးၼႆ လုင်းၵေႃႈဢမ်ႇမႃးၸွႆႈယဝ်ႉၼႃႇ။ မိူဝ်ႈလဵဝ်ၼႆႉ လုင်းၵေႃႈတေၸပ်းဢဵတ်ႇမိူၼ်ၵၼ်ၼႃႇ ပေႃးၼႆၼေႃႈ။ ႁဵတ်းႁိုဝ်လႃႇ ပေႃးၼႆ။ ပိူၼ်ႈဝႃႈ ၵူၼ်းၸပ်းဢဵတ်ႇၼင်ႇၵၼ်ၼႆႉ ၵူၼ်းၸၢႆးတေလႆႈတၢႆဢွၼ်တၢင်းၼၢင်းယိင်း ဝႃႈၼၼ်ဝႃႈ။ ပေႃးၼႆၵေႃႈ လုင်းတေလႆႈတၢႆဢွၼ်တၢင်းယိင်းဢိူဝ်ႈ၊ လုင်းၵေႃႈတေလႆႈတၢႆဢွၼ်တၢင်းယိင်းဢိူဝ်ႈၼေႃႈ ပေႃးၼႆ။ ပေႃးၼႆၵေႃႈ လုင်းၵေႃႈတေယွၼ်းႁႆႈၵၼ်။ မႄႈဢၢႆႈၶွင်ၼၼ်ႉၵၼ် မႄႈဢၢႆႈၶမ်းသူပ်းဝၢၼ် မႄႈပူႇသၢမ်ၶႅဝ်ၶႅဝ် မႄႈပူႇႁႅဝ်ၵူၼ်းလႄႈ ပေႃးဝႃႈပၢၼ်ၵွၼ်ႇမီးမႃး မႄႈဢၢႆႈႁႃသူပ်းပဵဝ်ႈ ၶၼ်သီၶဵဝ်ႈလၢတ်ႈငၢတ်ႈ ႁူဝ်ယုၺ်းမၢတ်ႇယၢတ်ႇ ပေႃးထၢၼ်ႇႁင်းၼူၵ်ႉယၢဝ်း။ ဢၢႆႈ မႄႈႁၵ်ႉဢွၼ်ႇ ပီႈဢိူၺ်း မႄႈႁၵ်ႉဢွၼ်ႇ လုၵ်ႉဝီႁူဝီႁၢင် ႁဵတ်းႁၢင်ႈဢိတ်းၼိုင်ႈလူး။ တူၺ်းလူး မႄႈၸၢႆးၶွင်ပိူၼ်ႈ ႁၢင်ႈလီႁၢင်ႈငၢမ်း ပေႃးထၢၼ်ႇၼႆႉ သူသမ်ႉၼႃႈဝီႈဝႆႉ ဢလူဝ်း ႁဵတ်းႁၢင်ႈဢိတ်းၼိုင်ႈလူး ၵမ်းႁဝ်းတေလႆႈတင်ႈဢၢႆပိူၼ်ႈယဝ်ႉ။ ဢေႃႈ မိူဝ်ႈလဵဝ်ၼႆႉ သူမႃးဝႃႈႁဝ်းၸိူင်ႉၼႆႁႃႉ။ ႁိုဝ် မိူၼ်တၢင်းသူသမ်ႉဝႃႈႁဝ်းႁၢင်ႈလီၼႆ ႁဝ်းၼႆႉ ႁဝ်းဢမ်ႇမေႃႁဵတ်းႁၢင်ႈ ႁဝ်းမေႃယူႇၸိူင်ႉၼႆၵူၺ်း။ မိူၼ်တၢင်းသူဝႃႈႁဝ်းဢမ်ႇႁၢင်ႈလီၵေႃႈ သူမႃးဢဝ်ႁဝ်းယၢင်ႇလႃႇ ႁိုဝ်။ ဢေႃႈ မႄႈႁၢင်ႈလီဢွၼ်ႇဢိူၺ်း မိူဝ်ႈဢွၼ်တၢင်းၼႆႉတႄႉ ႁဝ်းၵေႃႈထၢင်ႇဝႃႈ သူႁၢင်ႈလီလိူဝ်ပိူၼ်ႈၼၼ်ႉဢေႃႈ။ မိူဝ်ႈလဵဝ်ၼႆႉ ယိင်ႈဢဝ်ႁိုင်မႃး ႁိုင်မႃးၵေႃႈ ပိူၼ်ႈသမ်ႉႁၢင်ႈလီလိူဝ်သူၵႂႃႇ ၵူႈၵေႃႉ ၵူႈၵေႃႉၵေႃႈ ႁဝ်းၵေႃႈ ပေႃးၶႂ်ႈဢၢႆပိူၼ်ႈဢိူၺ်း။ ဢေႃႈ မိူဝ်ႈလဵဝ်ၼႆႉ သူမေႃဝႃႈၸိူင်ႉၼႆၼေႃႈ၊ ၵူၼ်းၸၢႆးလိၼ်ႉမီးလုပ်ႇမၢင်ၼႆႉ ပဵၼ်သူၼႆယူႇၼႆ သူၼႆႉ။ ႁိုမ်။ ဢီႈသင်ၼႆႉ သူၼႆႉ ပဵၼ်သင် မိုဝ်းပေႉၽၢႆလႃႇႁႃႉ။ ဢလူဝ်း ႁၢင်ႈၸႃႉသေတႃႉၵေႃႈ ပၢႆမိုဝ်းသမ်ႉၽၢႆယူႇၼေႃႈ၊ သမ်ႉမႃးတပ်ႇၵႅမ်ႇမႃးသေ ပေႃးပပ်ႉမႃး ဢလူဝ်း ၽြႃးပဵၼ်ၸဝ်ႈဢိူၺ်း။ ဢဝ်ၼုမ်ႇၸၢႆးၵူၼ်း ဢီးၼူၼ်းႁဵတ်းႁၢင်ႈ မႃးမူၼ်ႈၶွင်ၶွင် မႃးယွၼ်ႇၸႂ်ပေႉ ဢွၵ်ႇၸႂ်ယူႇမႃး မီးႁႃႁဵတ်းႁၢင်ႈ ပတ်ႉတႃမူၼ်ႈၶွင် သီလႅင်သီၶွင် မႃးၸုတ်ႇသွင်ၼႃႈၵူၼ်း ပေႃးတၼ်းတိင်ႇတူၼ်ႈယၢဝ်း။ ဢလူဝ်း ဢလူဝ်း ၽြႃးပဵၼ်ၸဝ်ႈဢိူၺ်း ႁဝ်းပေႃးတူၵ်းၸႂ်ၼႆႉ ႁဝ်းထၢင်ႇလိင်းတူၼ်းတူဝ်လႂ် မႃးၸုၵ်းသွင်ၼႃႈႁဝ်းၼႆၵႃႈ။ သူဢိူၺ်းသူ တႃမူၼ်ႈတႃပႅင်ႈ ႁဵတ်းႁၢင်ႈၼႆၵေႃႈ ႁဵတ်းႁၢင်ႈလီဢိတ်းၼိုင်ႈလူး၊ ႁဵတ်းမိူၼ်သၢဝ်ၼုမ်ႇၸၢႆးၽူင်းလူး၊ ပိူၼ်ႈတႃမူၼ်ႈတႃပႅင်ႈၼႆႉ ႁၢင်ႈလီ ႁၢင်ႈလီၼႆ ပေႃးမႃးယွၼ်ႇၸႂ်ပီႈဢႃႈ။ မိူၼ်သူၼႆႉ တႃသမ်ႉတႃပူၼ်ႉ တႃလိူဝ် တႃၶွင်ႇ တႃသွမ်ႇ တႃလႅင်ၼႃႇ ပူၼ်ႉတီႈၼႆႈ။ ဢလူဝ်း ႁဝ်းပေႃးတူၵ်းၸႂ်ဢႃႈ။ ဢလူဝ်း သူၼႆႉၵေႃႈ တူၺ်းတူၺ်းတႃလူး။ ဢူဝ်း သူၼႆႉ ပေႃးႁဵတ်းႁၢင်ႈၵေႃႈဝႃႈႁဝ်းႁဵတ်းႁၢင်ႈ၊ ပေႃးဢမ်ႇႁဵတ်းႁၢင်ႈၵေႃႈဝႃႈဢမ်ႇႁဵတ်းႁၢင်ႈ၊ ဝႃႈၼၼ်ဝႃႈၼႆ သူၼႆႉ မေႃဝႃႈမဵဝ်းတႂ်ႈမဵဝ်းၼိူဝ်မႃးတိၵ်းတိၵ်းၼေႃႈ သူၼႆႉၼေႃႈ။ ဢမ်ႇၸႂ်ႈ ဢမ်ႇၸႂ်ႈ သူႁဵတ်းႁၢင်ႈပူၼ်ႉလိူဝ်ၵႂႃႇဢႃႈ။ ဢၼ်လႅင်ၵေႃႈၼမ် ဢၼ်သွမ်ႇၵေႃႈၼမ် ဢၼ်ၶၢဝ်သမ်ႉၽိူၵ်ႇပူၼ်ႉၼၼ်ႉလႄႈ ႁဝ်းဝႃႈၵႃႈၼႆႉ သၢဝ်ၸၢႆးၽူင်းၼႆႉ ပိူၼ်ႈႁဵတ်းလႆႈႁၢင်ႈလီ ဝႃႈႁၢင်ႈလီ။ သၢဝ်ၸၢႆးၽူင်းၼႆႉ ဢလူဝ်း ပိူၼ်ႈႁၼ်ပိူၼ်ႈပေႃးၶွႆႈ။ ဢိူဝ်ႈ ပေႃးသူဝႃႈ သၢဝ်ၸၢႆးၽူင်းႁၢင်ႈလီၼႆၵေႃႈ ၵႂႃႇဢဝ်သၢဝ်ၸၢႆးၽူင်းႁႂ်ႈလႄႈ၊ ယႃႇမႃးဢဝ်ႁဝ်း ယႃႇမႃးယူႇၸွမ်းႁဝ်း ၵႂႃႇ မိူဝ်း။ ဢေႈ သူဝႃႈၼၼ်တႄႉႁႃႉ၊ ယႃႇပေဝႃႈၼႃႈ၊ ၵမ်းမႃး။ သၢဝ်ဢွၼ်ႇဝႆႉလုၼ်ႈ တီႈၶႅပ်းမီးသွၵ်ႇ ၼိုင်ႈတိဝ်ႇၵႅပ်ႈၶတ်း ၽုတ်းၽတ်းမႅၼ်ႈဢွၵ်ႇ မႃးတွတ်ႇၸႂ်ပီႈ။ ၼင်ႇဢၼ်မီးႁႃႉ ၶႂ်ႈဝႆႉလုၼ်ႈမိူၼ်ပိူၼ်ႈ သူပ်းတိုဝ်းတိဝ်ႇၶတ်း ပတ်းတိုဝ်းၶႅပ်းသွၵ်ႇ သမ်ႉမႅၼ်ႈဢွၵ်ႇလိူဝ်ပိူၼ်ႈ မိူၼ်ၼူၵ်ႉယၢင်းယၢဝ်း။ ၼႆႉ သူဢိူၺ်းသူ ႁဝ်းတေလၢတ်ႈၼႄသူၼႆႉ သူၼႆႉပဵၼ်ၵူၼ်းယူႇႁိူၼ်းၼႆႉ သူဢမ်ႇႁူႉသင် သူဢမ်ႇႁၼ်သင်။ ၼႆႉ ပၢၼ်မိူဝ်ႈလဵဝ်ၼႆႉ ၼၢင်းယိင်းၼႆႉၼႃႇ ပိူၼ်ႈလူဝ်ႇလႆႈၼုင်ႈၵူၼ်ႁတ်းႁတ်း သိူဝ်ႈႁတ်းႁတ်း ႁႂ်ႈပေႃးၽုတ်းၽတ်းမႅၼ်ႈဢွၵ်ႇ တိုဝ်းပႃးသူၼ်ႈၶႅပ်းမီးသွၵ်ႇ မၼ်းၸင်ႇႁၢင်ႈလီ။ သူလူဝ်ႇလႆႈယိူင်ႈပိူၼ်ႈၼႆသူၼႃႇ။ ဢိူဝ်ႈ သူဝႃႈသူၸိူၵ်ႈသၢဝ်ဝႆးလုၼ်ႈၼႆမိူဝ်ႈလႃႇ ႁဝ်းၵေႃႈၼုင်ႈတင်းတဵဝ်ႁႅတ်ႉဢေႈ တိုဝ်းတင်းၶႅပ်းသူၼ်ႈသုင်ဢူႈၼႃႇႁိုဝ် ၸႂ်ႈဢူႈၼႃႇ မဵဝ်းၼႆႉၵေႃႈ မၼ်းႁၢင်ႈလီလႃႇၼႆႁိုဝ် သူဢမ်ႇတူၺ်းလႃႇၼႆၼႆ။ ဢလူဝ်း ၸႂ်ႈတႄႉၸႂ်ႈယူႇၵူၺ်းၼႃႇ သူယိူင်ႈပိူၼ်ႈႁႂ်ႈပေႃးပဵၼ်ဝႆးလုၼ်ႈၼႆၵေႃႈ ၸႂ်ႈယူႇၵူၺ်းၼႃႇ။ ဢၼ်သူၼုင်ႈဢူႈမိူဝ်ႈလဵဝ်ၼႆႉ မၼ်းႁတ်းပူၼ်ႉတီႈဢႃႈ မၼ်းႁတ်းပူၼ်ႉတီႈၸိူဝ်းၼႆႉ တွင်ႉသူသမ်ႉပွင်ပွင် တၢင်းၼိူဝ်သမ်ႉပွင် တၢင်းတႂ်ႈသမ်ႉလဵၵ်ႉၼႆ တူၺ်းၵႂႃႇတူၺ်းမႃး မိူၼ်ၼူၵ်ႉယၢင်းၼႃႇသူၵေႃႈ။ ႁႃး ပေႃးပိူၼ်ႈၼုင်ႈသမ်ႉဝႃႈပိူၼ်ႈႁၢင်ႈလီၼေႃႈ၊ ပေႃးႁဝ်းၼုင်ႈသမ်ႉဝႃႈမိူၼ်ၼူၵ်ႉယၢင်းၼႆႁႃႉ။ ၼူၵ်ႉယၢင်း ၼူၵ်ႉယၢင်းတႄႉ ႁဝ်းဢမ်ႇႁူႉ၊ ႁဝ်းပိူၼ်ႈၼုင်ႈၸိုဝ်ႈ ႁဝ်းၵေႃႈၼုင်ႈမိူၼ်ၸိူင်ႉၼၼ်ၵူၺ်းၼႃႇ။ ၸႂ်ႈတႄႉၸႂ်ႈယူႇ ဢၼ်သူဝႃႈၼႆႉတႄႉ ပိူၼ်ႈၼုင်ႈပိူၼ်ႈႁၢင်ႈလီ၊ ၵူၼ်းႁၢင်ႈလီၼႆႉ ၼုင်ႈသင်ၵေႃႈ မၼ်းႁၢင်ႈလီ။ မိူၼ်သူသမ်ႉ ပေႃးဝႃႈသူၼုင်ႈၵႂႃႇၼႆ သမ်ႉမိူၼ်ႁူင်းၾႆးမိၼ်ၼၼ်ႉၵေႃႈ တူၺ်းယၢပ်ႇ ဢိုတ်းဢတ်းဢုင်ဢၢင်ႇၶိုၼ်ႈၵႂႃႇၸိူင်ႉၼၼ်ၵေႃႈ ပိူၼ်ႈတူၺ်းယၢပ်ႇဢိူဝ်ႈသူ။ ဢူဝ်း ၸႂ်သူၵူၼ်းၸၢႆးၼႆႉ ႁဝ်းဢမ်ႇၸွမ်းလႄႈဢႃႈ သုၵ်ႉသၵ်ႉ။